ပီၶရိတ်ႉ 2025 လိူၼ်သႅပ်ႇထႅမ်ႇပႃႇ လႆႈမႃး 28 ဝၼ်းၼေႃႈ တင်ႈတီႈဝၢၼ်ႈႁူၺ်ႈၵဵင် ၵျွင်းႁူၺ်ႈၵဵင် လူင်ဝဵင်းတၢင်ႉယၢၼ်း ဢဝ်ဢၼ်ၵေႃႈပဵၼ် ပေႃႈမႄႈၸဝ်ႈၵျေးၸူး ဢွၼ်ႁူဝ်ၼမ်းၼႃႈသေလႄႈ လွႆၵျွင်းၶမ်းသႅင်ႁိူင်းမွင်ထူၺ်း ဢွၵ်ႇလွႆၵျွင်းၶမ်းသႅင်ႁိူင်းလႃႉယဵၼ်ႇ ၽွမ်ႉထိုင်တင်းႁေႃတင်းႁိူၼ်း ႁူၺ်ႈၵဵင် ဝဵင်းမႂ်ႇလႄႈသင် ၸၢႆးသၢင်ႇလိုၼ်း ၼၢင်းသႅင်ႁွမ် ၽွမ်ႉထိုင်တင်းႁေႃတင်းႁိူၼ်း ပွၵ်ႉသွင်တၢင်ႉယၢၼ်းလႄႈသင် လုင်းသၢင်ႇၸၢမ်ႇ ပႃႈသႅင်ၸၢမ်ႇ ၽွမ်ႉထိုင်တင်းႁေႃတင်းႁိူၼ်း ပွၵ်ႉသွင်တၢင်ႉယၢၼ်းလႄႈသင် ၸၢႆးသႃႇဢူး ၼၢင်းယဵၼ်ႇၼု ၽွမ်ႉထိုင်တင်းႁေႃတင်းႁိူၼ်း ႁူၺ်ႈၵဵင်လႄႈသင် ႁဵတ်းပဵၼ်ငဝ်ႈၸဝ်ႈတႃႇၼ ႁႂ်ႈလႄႈ ပီႈၼွင်ႉတီႈသမ်ႉတီႈၵႆ ႁူမ်ႈလူႇႁူမ်ႈတၢၼ်း ယိူင်းဢၢၼ်း လူႇတၢၼ်းပၼ် ၸိူဝ်းဢၼ်လူႉႁၢႆသဵင်ႈၵၢမ်ႇၵႂႃႇ လပ်းလွႆငိုၼ်းလွႆၶမ်းၵႂႃႇ ႁူဝ်ၶေႃႈတြႃးမိူဝ်ႈၼႆႉတႄႉ တြႃးယိူင်းသူးလူႇတၢၼ်းထိုင် ၵေႃႉလူႉႁၢႆတၢႆၶွႆႈၼႆႉ ဢဝ်ယိူင်းဢၢၼ်းဢၼ်ၼႆႉလႄႈ တေမႃးသပ်းလႅင်းလၢတ်ႈၼႄပၼ် လွင်ႈဢၼ်ၼႆႉဢိတ်းၼိုင်ႈ။ ယင်းလႄႈ မၢင်ၸိူဝ်း မၢင်ၵေႃႉ မၢင်ၵူၼ်း သဵင်ႈၵၢမ်ႇသုတ်းမုၼ်ၵႂႃႇ ပီယၢဝ်းၶၢဝ်းႁိုင်ဢေႃႈ။ ဢၼ်ၼႆႉ ၵူၼ်းဢၼ်လူႉႁၢႆတၢႆၵႂႃႇၼႆႉ ၽြႃးပုတ်ႉထသဵင်ႇဝႃႈ ၶဝ်ၵေႃႈမုင်ႈမွင်းတီႈလုၵ်ႈယိင်းလုၵ်ႈၸၢႆးၶဝ် လုၵ်ႈၼွင်ႉတပႄးၶဝ်ၼႆႉ ပႃးဝႆႉၶေႃႈၼိုင်ႈဢေႃႈ။ ဢၼ်ၼၼ်ႉ တီႈၼႂ်းသိင်ႇၶလႃႇလေႃး လေႃးဝႃႇတသုတ်ႈၵေႃႈဝႃႈဝႆႉ ပေႃႈမႄႈၼၼ်ႉၼႆႉ မုင်ႈမွင်းႁၢင်ႈၼႆႉ မုင်ႈမွင်းလုၵ်ႈလၢင်း တေႁဵတ်းၵုသူဝ်ႇ ႁႂ်ႈၸဵပ်းႁႂ်ႈပၼ်ၶဝ် ဢၼ်ၼႆႉၵေႃႈ ပႃးဝႆႉၶေႃႈၼိုင်ႈၼႆ ၽြႃးပဵၼ်ၸဝ်ႈ။ ဢၼ်ၼႆႉၵေႃႈ ဢၼ်ၼႆႉၵေႃႈ မွင်ထူၺ်ႈဢဝ်ၶဝ် ပွင်ႇဝႆႉၸွမ်း ၶမ်းသႅင်ႁိူင်းမွင်ထူၺ်ႈ လႄႈ ၸွမ်းႁိူင်းသႅင်ႁိူင်းလႃႉယဵၼ်ႇဢဝ်ၶဝ် ဢွၼ်ႁူဝ်ၼမ်းၼႃႈႁႂ်ႈလႄႈ ႁဵတ်းလူႇႁဵတ်းတၢၼ်းပၼ် ၸိူဝ်းလူႉႁၢႆတၢႆၶွႆႈၵႂႃႇၼႆႉ ပွင်ႇဝႃႈ မၼ်းပဵၼ်သိင်ႇႁတြႃး ၼေႃႈ။ သိင်ႇႁၼႆႉ ပွင်ႇဝႃႈ ၶေႃႈၽွင်ယုၵ်ႉယွင်ႈ ႁႂ်ႈပဵၼ်လွင်ႈလီၼၼ်ႉၼႃႇ။ မိူဝ်ႈတိုၵ်ႉမီးယူႇၼႂ်းလေႃးၵႃႉ မိူင်းၵူၼ်းၶူင်းၵၢင်ၼႆႉၵေႃႈ ႁဵတ်းသၢင်ႈႁၢင်ႈၵွင် ႁႂ်ႈပဵၼ် ၶေႃႈၽွင်ယုၵ်ႉယွင်ႈ ႁႂ်ႈပဵၼ်လွင်ႈလီတီႈၵၼ်။ ထိုင်တီႈဝႃႈ လူႉႁၢႆတၢႆၶွႆႈၵႂႃႇယဝ်ႉၼႆၵေႃႈ ၵႃႈတေလႆႈဢဝ်ၽွၼ်းလီၵုသူဝ်ႇလႄႈ ၶေႃႈၽွင်ယုၵ်ႉယွင်ႈ ႁႂ်ႈပဵၼ်လွင်ႈလီ ပုၼ်ႈတႃႇၶဝ်ၼႆႉ ႁွင်ႉဝႃႈ သိင်ႇႁတြႃးၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉမႃး ႁဵတ်းသိင်ႇႁတြႃးမိူဝ်ႈၼႆႉၼႆႉ မၼ်းပဵၼ်ၵၢၼ်ႁေႃႇၽွင်ယုၵ်ႉယွင်ႈ ၸိူဝ်းဢၼ်လူႉႁၢႆတၢႆၶွႆႈၵႂႃႇ တေလႆႈၸွႆႈၶဝ်ၸၢတ်ႈၼႃႈ။ ႁဝ်းသမ်ႉတေလႆႈႁဵတ်းၸွႆႈၶဝ်လႃႇ။ ၽဝၶဝ်ၼႆႉ တၢင်းၽဝႁဝ်းၼႆႉ ၽဝၼိၵၼ်ႇတိမႃး ၽဝၼႆႉ မၼ်းၶႅၼ်ႇၵၼ်ၵႂႃႇယဝ်ႉ။ တၢင်းၵူၼ်းဢၼ်တၢႆၵႂႃႇႁေ ၶဝ်ၵေႃႈၽႅဝ်ထႅင်ႈၸၢတ်ႈၼိုင်ႈဢႃႈ။ ဢၼ်ႁဝ်းၼႆႉ တိုၵ်ႉၵိူတ်ႇၸၢတ်ႈၼႆႉၼႆႉ ၽဝႁဝ်းၼႆႉ မၼ်းၶႅၼ်ႇၵၼ်ၵႂႃႇလႄႈ ႁဝ်းတေႁဵတ်းၼႆ မႅင်ႇပၼ်ၵၼ်ၼႆႉ မၼ်းဢမ်ႇလႆႈ။ ဢၼ်ႁဝ်းပဵၼ်ၽဝမိူၼ်ၵၼ် ႁဝ်းၵူၼ်းၼင်ႇၵၼ် ႁဝ်းယူႇၽုင်လဵဝ် ၶူင်းလဵဝ်ၵၼ် ၸိူဝ်းၼႆႉတႄႉ ႁဝ်းၶႂ်ႈမႅင်ႇၵၼ် တၢင်းၵိၼ်တၢင်းယႅမ်ႉဢၼ်ၼႆႉၵေႃႈ ဢဝ်လႆႈၵိၼ်လႄႈၼႆ ႁပ်ႉဢဝ်ႁႂ်ႈၵိၼ်လႆႈၵမ်းလဵဝ်ဢႃႈ ၼေႃႈ။ ၼႂ်းၶွင်ၽဝႁဝ်းမိူၼ်ၵၼ်ၼႃႇ မႅင်ႇပၼ်ၼႃႇ ၶႂ်ႈလႆႈငိုၼ်း ၶႂ်ႈလႆႈၶမ်း ၶႂ်ႈလႆႈသိူဝ်ႈၶူဝ်း မႅင်ႇပၼ်ၵၼ်ၼႆ လႆႈၵမ်းလဵဝ်ဢႃႈ။ ၵူၺ်းၵႃႈ ပေႃးႁွတ်ႈၵႂႃႇတၢင်ႇၽဝယဝ်ႉၼႆတႄႉ ၵႂႃႇႁဵတ်းၼႆ မႅင်ႇပၼ်ၵၼ်ၵမ်းသိုဝ်ႈ ပၼ်ၵၼ်ၵမ်းသိုဝ်ႈ ႁႅၼ်းပိူၼ်ႈၶဝ်ဢေႃႈ တမ်းပၼ်ၶဝ်ၵမ်းသိုဝ်ႈ မႃးၵိၼ်လႄႈ မႃးဢဝ်လႄႈၼႆ မၼ်းလႆႈဝႃႈ။ ၸွင်ႇလႆႈဢႃႈ။ လႆႈၶႃႈ။ မၼ်းလႆႈဝႃႈ။ တႄႇဝၼ်းၼၼ်ႉ သမ်ႉတေလႆႈႁဵတ်းလႃႇ တေလႆႈႁဵတ်းလူႇႁဵတ်းတၢၼ်းသေလႄႈ ဢဝ်ၽွၼ်းလီၵုသူဝ်ႇၼႆႉ ၸႅၵ်ႇပၼ်ၶဝ်ၼႆႉ ဢၼ်ၼႆႉမၼ်းၸၢင်ႈလႆႈ။ ႁဵတ်းလႄႈဝႃႈ ႁဵတ်းၸိူင်ႉၼၼ်ၼႆႉ မီးပွၵ်ႈၼိုင်ႈဝႃႈ ၸဝ်ႈၶမ်းဢၸႃႇတသၢတ်ႈ မိူင်းရႃႇၸၵျူဝ်ႇၼႆႉ မၼ်းၸဝ်ႈလႆႈဢဝ်ပေႃႈမၼ်း ပိမ်ႇပိသႃႇရၼၼ်ႉ ၼွၼ်းၽေးၵႂႃႇႁေ မၼ်းၸဝ်ႈပဵၼ်လုၵ်ႈၸၢႆးမၼ်းၵေႃႈ မႃးပုတ်ႈႁၢင်ႈပုတ်ႈႁေႃၵေႃႈ ၸႂ်မၼ်းၵျေႃႇ ၸႂ်မၼ်းၵျေႃႇ ႁေၵေႃႈ မၼ်းၼွၼ်းလပ်းၵၢင်ၶိုၼ်း ပေႃးတေလပ်း တေလပ်း ၽႅတ်ႈတိုၼ်ႇ ၽႅတ်ႈတိုၼ်ႇၼႆ မီးၶိုၼ်းၵေႃႈ မၼ်းၼွၼ်းလပ်းလႄႈ မၼ်းမႃးယူႇတီႈၸၢၼ်းႁေႃဝေးႁေႃမၼ်းၼၼ်ႉၼႆ ႁၼ်တူၺ်း ၵွင်ႈၵၢင်ႇၵၢင်ႁၢဝ် ၵၢင်ၶမ်ႈၵၢင်ၶိုၼ်းၼႆႉ ၸူးႁၼ်ဢၼ်ၼိုင်ႈ မိၼ်လူင်းမႃးၼိူဝ်ၵၢင်ႁၢဝ် သမ်ႉမီးသိူဝ်ႈၶူဝ်း သမ်ႉႁူဝ်လွမ်ႉလွမ်ႉႁေ သမ်ႉမိၼ်လႆႈၼိူဝ်ၵၢင်ႁၢဝ်ႁေ မၼ်းၵေႃႈထၢင်ႇဝႃႈ ပဵၼ်ၸဝ်ႈရႁၢၼ်းပႃး မိၼ်မႃး ဢေႃႈ ၸဝ်ႈထွတ်ႈၸဝ်ႈမျၢတ်ႈႁဝ်း မိၼ်မႃး ၵိုတ်းၵမ်ႉၶႃႈ ၵိုတ်းၵမ်ႉၶႃႈ ၸဝ်ႈတေၵႂႃႇတၢင်းလႂ် ထၢမ် ၵမ်းၼႆႉ ဢၼ်မိၼ်မႃးၼၼ်ႉ ၸင်ႇဝႃႈ ဢေႃႈ ႁဝ်းဢမ်ႇၸႂ်ႈၸဝ်ႈရႁၢၼ်း ၼႆဝႃႈ။ ၸွင်ႇၸႂ်ႈၸဝ်ႈရႁၢၼ်း။ ၸႂ်ႈၶႃႈ။ ပေႃးၼႆ ၸဝ်ႈၵဝ်ႇႁဝ်းမိၼ်လႆႈၼိူဝ်ၵၢင်ႁၢဝ် ဢမ်ႇၸႂ်ႈၸဝ်ႈရႁၢၼ်း ၸဝ်ႈၵဝ်ႇပဵၼ်ႁၢင်ႈလႃႇၼႆ။ ၶႃႈပဵၼ်ပိတ်ႉတႃႇ ၼႆဝႃႈ မၼ်းပဵၼ်ပိတ်ႉတႃႇဝႃႈ။ ပဵၼ်သင်ၵေႃႈ။ ပဵၼ်ပိတ်ႉတႃႇ။ ပဵၼ်ပိတ်ႉတႃႇၼႆၵေႃႈ မၼ်းၵႂႃႇၸွမ်းဢၵုသူဝ်ႇမၼ်းၼႃႇ။ ၼေႃး ႁိ ထမ်ႇမေႃး ဢထမ်ႇမေႃး ၸ ဢုပေႃးသမဝိပႃႇၵိၼေႃး ဢထမ်ႇမေႃး ၼိရယင်ႇ ယၼ်ႇတိ ထမ်ႇမေႃး ပႃႇပေႇတိ သုၵတိင်ႇ ၼၼ်ႉၼႃႇ ၼေႃႈ။ ၵၢၼ်ၵုသူဝ်ႇၼႃႇ ပေႃးႁဵတ်းၵေႃႈ မၼ်းပဵၼ်ၵုသူဝ်ႇႁင်းမၼ်း။ ဢၵုသူဝ်ႇၼႆႉၵေႃႈ လွင်ႈဢၵုသူဝ်ႇ ပေႃးႁဵတ်းၵေႃႈ မၼ်းၵေႃႈပဵၼ်ဢၵုသူဝ်ႇႁင်းမၼ်း။ ဢၼ်ၼႆႉ ဢၼ်ပၼ်ၽွၼ်းလီၽွၼ်းႁၢႆႉမၼ်းၼႆႉ မၼ်းၵႂႃႇၽႂ်ၵႂႃႇမၼ်းၵူၺ်းဝႃႈ ၼေႃႈ။ ပၼ်ၽွၼ်းလီၼင်ႇၵၼ်ၼေႃႈ။ ၵုသူဝ်ႇၵေႃႈ ပၼ်ၽွၼ်းလီ ၸွင်ႇပၼ်ၼႃႇ ပၼ်ၼႃႇ။ ဢၵုသူဝ်ႇၵေႃႈ ၼမ်ႉၵတ်ႉမၼ်းမီးၵေႃႈ မၼ်းၵေႃႈပၼ်ၽွၼ်းႁၢႆႉၸႃႉ။ ၵုသူဝ်ႇတင်းဢၵုသူဝ်ႇၼႆႉလႄႈ မၼ်းပၼ်ၽႂ်ပၼ်မၼ်းဝႃႈၸိူင်ႉၼႆ တႄႉဝႃႈ ဢထမ်ႇမေႃး ၼိရယင်ႇ ယၼ်ႇတိ ထမ်ႇမေႃး ပႃႇပေႇတိ သုၵတိင်ႇ။ ဢထမ်ႇမေႃး ဢၼ်ပဵၼ်ဢၵုသူဝ်ႇတြႃး ဢၼ်ၵၢၼ်မိူင်းမႃး ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼၼ်ႉတႄႉၵေႃႈ ၼိရယင်ႇ ယၼ်ႇတိ ၼႆႉ ဢွၼ်ႁွတ်ႈထိုင် ငရၢႆးၸိူဝ်းၼၼ်ႉၼႃႇ။ ထမ်ႇမေႃး ပႃႇပေႇတိ သုၵတိင်ႇ ၼႆႉ ၵၢၼ်လီၵုသူဝ်ႇၼႆႉသမ်ႉ သုၵတိင်ႇ ၼႆႉ ဢွၼ်ႁွတ်ႈထိုင်လႆႈ မိူင်းၵူၼ်းလီ မိူင်းၽီမျၢတ်ႈ တေႃႇပေႃးႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆႉ ၵုသူဝ်ႇၼႆႉ ပၼ်လႆႈၸိူင်ႉၼႆၼႆႉ မၼ်းၵႂႃႇတၢင်းၽႂ်တၢင်းမၼ်း ႁဝ်းပွင်ႇၸႂ်ၸိူင်ႉၼႆ။ ပိတ်ႉတႃႇတူဝ်ၼႆႉၵေႃႈ ယွၼ်ႉပိူဝ်ႈဢၵုသူဝ်ႇမၼ်း မၼ်းၵေႃႈပဵၼ်ပိတ်ႉတႃႇ ၵေႃႈပဵၼ်ပိတ်ႉတႃႇသေၼႃႇ ယွၼ်ႉပိူဝ်ႈၵုသူဝ်ႇမၼ်းလႄႈ မၼ်းသမ်ႉမိၼ်လႆႈဝႃႈၼႆ။ ယွၼ်ႉပိူဝ်ႈၵုသူဝ်ႇလႄႈ မၼ်းၼႆႉလႆႈၵေႃႈ တႄႉမၼ်းသမ်ႉမိၼ်လႆႈဢႃႈ။ ဢေႃႈ ယူႇဝႃႈ ၸဝ်ႈၵဝ်ႇပဵၼ်ရႁၢၼ်းၼႆႉ ဢမ်ႇၸႂ်ႈၼေႃႈ ဢမ်ႇၸႂ်ႈ ႁႂ်ႈပဵၼ်ပိတ်ႉတႃႇ ၸဝ်ႈၵဝ်ႇတေၵႂႃႇတၢင်းလႂ် ပိတ်ႉတႃႇတူဝ်ၼၼ်ႉၼႃႇ။ ဢေႃႈ ၶႃႈၸဝ်ႈတေမိူဝ်းမိူင်းသႃႇဝတ်ႉထိၼႆဝႃႈ တေမိူဝ်းၵႃႈလႂ်။ မိူင်းသႃႇဝတ်ႉထိ။ တေမိူဝ်းႁႅင်းလႃႇ ဢႄႇ ၸဝ်ႈၵမ်းၵေႃႈထၢမ်တူၺ်းဢႃႈ။ ဢေႃႈ လုၵ်ႈယိင်းႁႃး တေႁႅၼ်းလူႇပၼ်ႁႃးလႄႈ ႁႃးတေမိူဝ်းႁပ်ႉၵုသူဝ်ႇ ၼႆဝႃႈ ပိူၼ်ႈမွၵ်ႇမႃးလႄႈ ႁႃးတေမိူဝ်း ၼႆဝႃႈ ႁႅၼ်းလူႇႁႅၼ်းတၢၼ်းၼၼ်ႉ တေလႆႈမွၵ်ႇၵၢဝ်ႇၸိုဝ်ႈၼၢႆးသဵင်ၼေႃႈ မွၵ်ႇၸိုဝ်ႈတူၵ်းသဵင် ၽိတ်းၽိတ်းပၢင်းပၢင်း ၽီၶဝ်ၼႆႉၵၼ်ပၢင်းၵၼ် ၶဝ်လႆႈႁူႉၸိူင်ႉၼႆဝႃႈ။ ဢေႃႈ ၸဝ်ႈၵဝ်ႇတေလုၵ်ႉၵႃႈၼႆႈ တေမိၼ်မိူဝ်းမိူင်းသႃႇဝတ်ႉထိပုၼ်ႉၼေႃႈ။ ဢေႃႈ ၸႂ်ႈၶႃႈ ၸဝ်ႈႁဝ်း။ ႁဝ်းၸဝ်ႈၶမ်းၵေႃႈ ၶႂ်ႈႁူႉလွင်ႈၼႆႉဢႃႈ။ ဢၼ်ပိူၼ်ႈႁဵတ်းလူႇႁဵတ်းတၢၼ်းပၼ် ၵူၼ်းဢၼ်လူႉႁၢႆတၢႆၵႂႃႇၼၼ်ႉ ၸွင်ႇၶဝ်လႆႈတႄႉ ဢမ်ႇလႆႈတႄႉၼႆ ႁဝ်းၶႂ်ႈႁူႉမႃး။ ၸဝ်ႈၵဝ်ႇ ပေႃးၽႅဝ်မိူင်းသႃႇဝတ်ႉထိယဝ်ႉ ဢၼ်လုၵ်ႈယိင်းၸဝ်ႈၵဝ်ႇ ႁဵတ်းလူႇပၼ်ၼၼ်ႉ ၸဝ်ႈၵဝ်ႇလႆႈဢမ်ႇလႆႈၼႆ ၶိုၼ်းမႃးမွၵ်ႇပၼ်ႁဝ်းၵွင်ႈၼႃႇ ဝႃႈၸိူင်ႉၼႆဝႃႈႁႄႉ။ ၸဝ်ႈၶမ်းမၼ်းၸဝ်ႈၵေႃႈ မီးၽုင်းၵၢမ်ႇၵႂႃႇလႄႈၼေႃႈ။ ပိတ်ႉတႃႇတူဝ်ၼၼ်ႉၵေႃႈ ၶႃႈတေမိူဝ်းၵွၼ်ႇၶႃႈ၊ မီးၸိူင်ႉႁိုဝ် ၶိုၼ်းမႃးပွင်ႇၶၢဝ်ႇပၼ်ၸဝ်ႈႁဝ်း ဝႃႈၸိူင်ႉၼႆ။ ပိတ်ႉတႃႇတူဝ်ၼၼ်ႉၵေႃႈ မိူဝ်းၵႂႃႇ မိူင်းသႃႇဝတ်ႉထိၵေႃႈ ၼႂ်းၽုၵ်ႈမႃး လုၵ်ႈယိင်းၵေႃႈ ႁႅၼ်းလူႇႁႅၼ်းတၢၼ်းပၼ်မၼ်းၼႆႉ မၼ်းၶိုၼ်းၽႅဝ်မႃး ၵၢင်ၶမ်ႈၶိုၼ်းမႃး ၼႃႈလဵၵ်ႉလဵၵ်ႉ တႃၼွႆႉၼွႆႉ ငွင်ႈငွင်ႈငွင်ႈၼႆႉ မႃးၺႃးၸဝ်ႈၶမ်းပႃႇသၢတ်ႇတသၢတ်ႈ ပဵၼ်ႁိုဝ်လႄႈ ပိတ်ႉတႃႇဢိူၺ်း၊ ဢမ်ႇလႆႈႁၢင်ႈမႃး လုၵ်ႈယိင်းၸဝ်ႈၵဝ်ႇ ႁႅၼ်းလူႇပၼ်ၼၼ်ႉ ဢမ်ႇလႆႈၶႃႈ။ ႁႅၼ်းလူႇႁႅၼ်းတၢၼ်းပၼ်ၼႆႉ ၵူၼ်းဢၼ်လူႉႁၢႆတၢႆၵႂႃႇၼၼ်ႉ ဢမ်ႇလႆႈႁႃႉ တေႃႈဝႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ ၸဝ်ႈႁဝ်း ဝႃႈ ပိတ်ႉတႃႇတူဝ်ၼၼ်ႉဝႃႈ။ လုၵ်ႈယိင်းၶႃႈ လႆႈႁႅၼ်းလူႇႁႅၼ်းတၢၼ်းပၼ်ၶႃႈယူႇ၊ ၵူၺ်းၵႃႈ ဢၼ်မႃးႁပ်ႉတၢင်းလူႇ လုၵ်ႈယိင်းၶႃႈၼၼ်ႉ သမ်ႉၸိုဝ်ႈ သင်ႇၶႃႇရႁၢၼ်း၊ သမ်ႉၸိုဝ်ႈ ပုတ်ႉထၽႃႇသႃႇ ၼေႃႈ။ သမ်ႉၸိုဝ်ႈ ဢၼ်မႃးႁပ်ႉၼၼ်ႉၵေႃႈ မီးသိၼ် မီးထမ်း၊ သမ်ႉပဵၼ် မိတ်ႉသႃႇတိတ်ႉထိ လၢႆလၢႆ။ လုၵ်ႈယိင်းမၼ်းၼၼ်ႉ မၼ်းတေၵိူဝ်းယမ် မိတ်ႉသႃႇဝႃႇတၼၼ်ႉၵေႃႈ ပဵၼ်မိတ်ႉသႃႇတိတ်ႉထိၼၼ်ႉ။ ၶဝ်ၵေႃႈ ဢဝ်ၸဝ်ႈၽိင်ႈထုင်းၶဝ်ၵေႃႈ ႁႅၼ်းဝႆႉၵႃႈ ၶႃႈတႄႉ ဢမ်ႇလႆႈမႃးၶႃႈ၊ ၶဝ်ၸိူဝ်းၼၼ်ႉ လႆႈဢဝ်ၵႂႃႇမူတ်း ၶႃႈတႄႉ ဢမ်ႇလႆႈၶႃႈ။ ၸဝ်ႈၶမ်းႁဝ်းၶႃႈ ပေႃးၸဝ်ႈႁဝ်းဢီးလူၶႃႈ ၶႃႈတပႄး ပေႃးၼႆၸိုင် ၸဝ်ႈႁဝ်း ပၢင်းဢဝ်ၽြႃးပဵၼ်ၸဝ်ႈ ပၢင်းဢဝ်သင်ႇၶႃႇၸဝ်ႈႁေလႄႈ ႁႅၼ်းလူႇႁႅၼ်းတၢၼ်း ယဝ်ႉၵေႃႈ ၸႅၵ်ႇၵုသူဝ်ႇပၼ်ၶႃႈတပႄး ၸွင်ႇလႆႈလႆႈၶႃႈၸဝ်ႈႁဝ်းၼႆဝႃႈ။ ၸဝ်ႈၶမ်းဝႃႈ ပေႃးၼႆတႄႉၵေႃႈ မိူဝ်ႈၽုၵ်ႈမႃး ႁဝ်းတေႁႅၼ်းလူႇႁႅၼ်းတၢၼ်းပၼ်ၸဝ်ႈၵဝ်ႇႁေ ၸိုဝ်ႈၸဝ်ႈဝႃႈႁိုဝ် ႁိုဝ်ႁိုဝ်။ ဢေႃႈ ၶႃႈပဵၼ်ပိတ်ႉတႃႇၼႆႉ ၸိုဝ်ႈဝႃႈၸိူင်ႉၼႆၶႃႈ။ ႁဝ်းတေတူၵ်းၸိုဝ်ႈၼၢႆးသဵင်ႁေ တေပၢင်းၽြႃးပဵၼ်ၸဝ်ႈ သင်ႇၶႃႇၸဝ်ႈ တေမႃးၵပ်းသွမ်းလူႇတၢၼ်းပၼ်ၼႃႇ။ ဢေႃႈၶႃႈ ၼႆ ပိတ်ႉတႃႇတူဝ်ၼၼ်ႉၵေႃႈ ႁၢႆၵႂႃႇ။ ထိုင်မိူင်းလႅင်းမႃး ၸဝ်ႈၶမ်းၵေႃႈ ပၢင်းဢဝ်ၽြႃးပဵၼ်ၸဝ်ႈလႄႈ ယၢၼ်သင်ႇၶႃႇမႃး တီႈၼႂ်းႁၢင်ႈၼႂ်းႁေႃ မႃးလူႇတၢၼ်း ၶဝ်ႈသွမ်းၽၵ်းသွမ်းၽႃႈ လိူင်သင်ႇၵၢၼ်း လူႇၶူဝ်းလူႇၶူဝ်းတၢၼ်းၵေႃႈ ၽြႃးပဵၼ်ၸဝ်ႈၶႃႈ ၼႆႉလႆႈယိူင်းၸူး ပိတ်ႉတႃႇတူဝ်ၼိုင်ႈ မၼ်းပဵၼ်ၸိူင်ႉၼႆၸိူင်ႉၼႆၶႃႈ၊ မၼ်းလႆႈၵုသူဝ်ႇ လုၵ်ႈယိင်းမၼ်းႁဵတ်းပၼ်လႄႈၶႃႈ။ ဢွၵ်ႇၸႂ်လီ ဢီးလူမၼ်းလႄႈ ၶႂ်ႈႁႅၼ်းလူႇတၢၼ်းပၼ်ၶႃႈ။ လႆႈ တေလႆႈဢဝ်ၵုသူဝ်ႇၼႆႉ ၸႅၵ်ႇပၼ်ဝႃႈ၊ တေလႆႈဢဝ်ၸႅၵ်ႇပၼ် ဢဝ်ၵုသူဝ်ႇၸႅၵ်ႇ ဢဝ်ၵုသူဝ်ႇၼႆႉ ၸႅၵ်ႇပၼ် ဝႃႈ ႁဝ်းပၼ်ၵမ်းသိုဝ်ႈၸိူင်ႉၼႆ မၼ်းလႆႈ ၵွပ်ႈပိူဝ်ႈႁၢင်ႈ ပေႃးဝႃႈၶဝ်လႄႈ ပေႃးဝႃႈႁဝ်း မၼ်း မၼ်းပႅၵ်ႇပိူင်ႈၵၼ်ၵႂႃႇယဝ်ႉ။ ပေႃးၼၼ်ၵေႃႈ ၸဝ်ႈၶမ်းဢႃႇသႃႇရသၢတ်ႈၵေႃႈ ႁဵတ်းလူႇႁဵတ်းတၢၼ်း ၸႅၵ်ႇၽႄၵုသူဝ်ႇပၼ်ၼႆယဝ်ႉ။ ထိုင်မႃးၵၢင်ၶမ်ႈ မၼ်းၸဝ်ႈမႃးတီႈၸၢၼ်းႁေႃၼၼ်ႉ မႃးမုင်ႈတူၺ်းၼိူဝ်ၵၢင်ႁၢဝ် ယူႇၵမ်းမႃး ၽီပႃးၼိုင်ႈၼႆႉ လူင်းမႃးၸူးမၼ်းၼႃႇ လုၵ်ႈၵၢင်ႁၢဝ် လူင်းမႃးၸူးမၼ်း ငဝ်းၵေႃႈ ႁိူဝ်ႈႁိူဝ်ႈလႅင်းလႅင်း ပိူင်းလႅင်းသႂ် ႁိူဝ်ႈႁိူဝ်ႈ ပိူင်းလႅင်းသႂ် လူင်းႁႂ်ႈလူင်းမႃးၸူးမၼ်းၸဝ်ႈ။ မၼ်းၸဝ်ႈဝႃႈ ဢေႃႈ ၶုၼ်ၽီ ၸဝ်ႈၵေႃႈ လူင်းလုၵ်ႉ လူင်းၽီလူင်းမႃးၼႆႉ ပဵၼ်ၶုၼ်ဢိၼ်းၼႃႇ ပဵၼ်ၶုၼ်သၢင်လူင်ဢႃႈ ၶုၼ်ဢိၼ်းၼႃႇ ၶုၼ်ၼၵႃးႁႃႉ ပဵၼ်ၶုၼ်ငၢမ်းဢေႈ ငဝ်းၼႆႉ ပေႃးလႅင်းႁိူဝ်ႈလူင်ၵႂႃႇသဵင်ႈ ယၢမ်းဢၼ်ၼႆႉ ပွၵ်ႈမႃး ၽီလူင်းမႃးၸူးမၼ်းၸဝ်ႈၼၼ်ႉ ၼေႃႈ ၶႃႈႁဝ်းပဵၼ်ပိတ်ႉတႃႇဝၼ်းပုၼ်ႉၶႃႈဢေႃႈ ဝႃႈ ပဵၼ်ပိတ်ႉတႃႇဝၼ်းၼၼ်ႉဝႃႈႁေ ပဵၼ်သင်ၼေႃႈ။ ပဵၼ်ပိတ်ႉတႃႇဝၼ်းၼၼ်ႉ။ ႁဵတ်းသင်မိူဝ်ႈၼႆႉ သမ်ႉၶူဝ်းၽီပဵၼ် ယဵၼ်းပဵၼ်ၽီပႅတ်ႈလႃႇ မိူဝ်ႈၼႆႉ မီးလွင်ႈၸိူင်ႉႁိုဝ် ၶႂ်ႈၼႄႁဝ်းလူး ၶႂ်ႈႁူႉ။ ၼေႃႈ တၢင်ႇႁူဝ်တီႈၶႃႈၼေႃႈ ၸဝ်ႈႁဝ်း ၸဝ်ႈႁဝ်းပၢင်းဢဝ်ၽြႃးပဵၼ်ၸဝ်ႈလႄႈ သင်ႇၶႃႇၸဝ်ႈ မႃးလူႇၶဝ်ႈသွမ်းၽၵ်းသွမ်း လူႇပၼ်ၵူၼ်းလူင် တၢင်းၵိၼ်တၢင်းယႅမ်ႉ ၵူႈသၢင်ႇၵူႈပိူင်လႄႈ ၶႃႈႁူမ်ၸူမ်းသႃႇထုဢဝ်လႄႈ ၶႃႈႁွတ်ႈထိုင်သုၵတိမိူင်းၽီၵႂႃႇၶႃႈယဝ်ႉ ၶွပ်ႈၸႂ်ၶႃႈယဝ်ႉ ၸဝ်ႈႁဝ်းၼႆႉ ပိတ်ႉတႃႇတူဝ်ၼၼ်ႉ လွတ်ႈပူၼ်ႉၸၢတ်ႈၽဝပိတ်ႉတႃႇလႄႈ ၵေႃႈလႆႈၵႂႃႇမိူဝ်းပဵၼ်ၽီပႅတ်ႈဢၼ်ၼၼ်ႉ။ လႄႈ သင်ဝႃႈ တၢင်းလူႇတၢင်းတၢၼ်းၼၼ်ႉၼႃႇ တႃႇၵူၼ်းၼၼ်ႉ လူႉႁၢႆတၢႆၵႂႃႇ တႃႇပီယၢဝ်းၶၢဝ်းႁိုင်ၼၼ်ႉၼႆႉ ႁဝ်းတေလႆႈႁဵတ်းလူႇႁဵတ်းတၢၼ်းၼႆႉ ယဝ်ႉၵေႃႈ ဢဝ်ၵုသူဝ်ႇၼႆႉ ၸႅၵ်ႇပၼ်ၶဝ် ဢဝ်ၸႅၵ်ႇပၼ် ဢဝ်ၵုသူဝ်ႇၸႅၵ်ႇပၼ် ဢဝ်ၵုသူဝ်ႇၸႅၵ်ႇပၼ်ၼႆႉ ၶဝ်ၸင်ႇတေလႆႈ။ ၵႂႃႇပၼ်ၼႆႉၼႆ ၵမ်းလဵဝ်ႁဝ်းလႆႈၼႆႉ ႁဝ်းလၢတ်ႈလၢႆၵမ်း။ ဢေႇ ပေႃးမႃးၵူၼ်းဢၼ်ၽဝႁဝ်းယၢၼ်ၵၼ်ၵႂႃႇလႄႈ မၼ်းၸၢင်ႈလႆႈၼႃႇ ၼၼ်ႉတေႃႇၵူၼ်းၽဝလဵဝ်ၵၼ် ပေႃးၸၼ်ႉမိူၼ်ၵၼ်ၵေႃႈ ပၼ်ၵၼ်ၼၼ်ႉလႆႈ။ တႃႇတီႈဝႃႈမၼ်း ၵူၼ်းတူၵ်းထွင်ႇၵေႃႉၼိုင်ႈ ပဵၼ်ၼႂ်းၵူၼ်းႁူႉၸၵ်းႁဝ်း မၼ်းတူၵ်းၶမ်ၶွၵ်ႈၶမ်ထွင်ႇဝႆႉယဝ်ႉၼႆ ႁဝ်းၵႂႃႇပၼ်မၼ်းၸိူင်ႉၼႆ ၵႂႃႇပၼ်ၼႂ်းမိုဝ်းမၼ်းၵမ်းသိုဝ်ႈ ၸိူင်ႉႁဝ်းယူႇ ၼႂ်းဝၢၼ်ႈၼႂ်းသူၼ်ၼႂ်းႁိူၼ်း ၼႆႉပဵၼ်တၢင်ႇမိူဝ်းၵိၼ် ၼႆႉပဵၼ်တၢင်ႇမိူဝ်းၼုင်ႈ ၼႆႉပဵၼ်တၢင်ႇမိူဝ်းမႆ ၵႂႃႇပၼ်မၼ်းၵမ်းလဵဝ် မၼ်းတူၵ်းထွင်ႇဝႆႉ မၼ်းမီးတၢင်းၽိတ်းဝႆႉလႄႈ မၼ်းပၼ်လႆႈၵမ်းသိုဝ်ႈ ၸွင်ႇပၼ်လႆႈ ပၼ်လႆႈၶႃႈ ပၼ်လႆႈၵူၺ်း။ ၵႂႃႇပၼ်ၼႆႉ ၵမ်းသိုဝ်ႈလႆႈ လႄႈၵေႃႈ ၸူးတီႈၸဝ်ႈၼႃႈတီႈၶဝ် ဢေႃႈ ၵူၼ်းႁဝ်းၵေႃႉၼႆႉ ႁဝ်းၵေႃႈႁူႉၸၵ်းဢေႃႈ မၼ်းယွၼ်းမႃး မဵဝ်းၼႆႉ ၶႂ်ႈလႆႈသိူဝ်ႈၶူဝ်းဢုၼ်ႇၶႃႈဝႃႈ ပိူၼ်ႈမႃးၵူတ်ႇတူၺ်း သိူဝ်ႈၶူဝ်းၼၼ်ႉ ပဵၼ်ႁႂ်ႈမၼ်းၵူတ်ႇတူၺ်းဢႃႈ ၼႂ်းထွင်ႇၼၼ်ႉၼႃႇ လႆႈၵေႃႈ ၵူႈမဵဝ်းလႆႈ ၶႅၼ်းတႃႇလႅမ်လႅမ်ၼႆႉ ပိူၼ်ႈဢမ်ႇပၼ်ဢဝ်ၶဝ်ႈ ႁဵတ်းၵူႈၵႃႈတႅင်းၵၼ်ၼႂ်းထွင်ႇ မိတ်ႈၸိူဝ်းၼႆႉ ဢမ်ႇလႆႈဢဝ်ၶဝ်ႈ ၸိူၵ်ႈၸိူဝ်းၼႆႉ သၢႆၵႄႈၸိူဝ်းၼႆႉ ဢမ်ႇလႆႈပၼ်ၶဝ်ႈ ၼႂ်းထွင်ႇၼႆႉ ၵူႈၵူၼ်းထွင်ႇ ႁႅၵ်ႈၶေႃးၵၼ်တၢႆ ၵူႈၵူၼ်းထွင်ႇ ၽႅၼ်ၶေႃးတၢႆ ဢမ်ႇလႆႈပၼ်လႄႈ ၵူၼ်းတူၵ်းထွင်ႇ ၼုင်ႈၵူၼ်ႈဝႃႈ ဢမ်ႇမီးသၢႆႁၵ်ႉ ဢမ်ႇမီးသၢႆၵႄႈ ဢမ်ႇလႆႈပၼ် ထွင်ႇၼႃႈသဵဝ်ႈပွင် ပိူၼ်ႈဢဝ်ၶဝ်ႈလၢမ်း ၶဝ်ႈမုၼ်းလၢမ်းၼႆႉ ၵႂႃႇပၼ်ၵၼ်ၼႃႇ။ ၼႂ်းၶဝ်ႈမုၼ်းလၢမ်းၼၼ်ႉ ႁႅင်းသႂ်ႇလဵၵ်းလိူဝ်လဵၵ်းၵႂႃႇပၼ်ၼႃႇ။ ၸဝ်ႈၼႃႈတီႈၶဝ် ၵူတ်ႇတူဝ်ထၢင်ႇ ပဵၼ်ၶဝ်ႈမုၼ်းလၢမ်း မဵဝ်းမဵဝ်းၵၼ် ၵူတ်ႇတူၺ်း။ မိူဝ်ႈၼၼ်ႉ ၶိူင်ႈၵူတ်ႇၵေႃႈ ဢမ်ႇပေႃးၵူတ်ႇၵၢပ်ႈလႄႈ မႃးၵူတ်ႇတူၺ်း မႃးပၼ်ၽႃႇ ၵူတ်ႇတူဝ်ထၢင်ႇၼၼ်ႉၵေႃႈ ပွၵ်ႈႁႂ်ႈၵိၼ်ဢႃႇႁၢၼ် လဵၵ်းလိူဝ်လဵၵ်းၼႆ ၶဝ်လၵ်ႉလိူဝ်ထွင်ႇလႃႈသဵဝ်ႈၼၼ်ႉ လၵ်ႉလိူဝ်ထွင်ႇလႃႈသဵဝ်ႈ ၵၢင်ၶမ်ႈမႃး ၵႅဝ်ႈဝႆႈၽြႃးႁႅင်းႁႅင်းၼႆ လွင်ႈၵူတ်ႇတူဝ်ထၢင်ႇၸိူဝ်းၼၼ်ႉ ဝႆႈၽြႃးႁႅင်းႁႅင်းၼႆ ပေႃးဝႆႈၽြႃးႁႅင်းႁႅင်း ဢွၼ်ၵၼ်ဝႃႈ ၵႂၢမ်းဝႆႈၽြႃးႁႅင်း လိူဝ်ၶၢတ်ႇၶၢတ်ႇၶၢတ်ႇၼႆ ၵူၼ်းပႂ်ႉထွင်ႇငိၼ်းၼႃႇ။ ပေႃးဝႃႈၶဝ်လိူဝ်ၶၢတ်ႇယဝ်ႉၼႆၵေႃႈ ဢွၼ်ၵၼ်လၵ်ႉပၢႆႈထွင်ႇလႃႈသဵဝ်ႈပွင်ၼၼ်ႉ ႁိုင်ၼႃႇ မိူဝ်ႈၸဝ်ႈဝၼ်းတိုၵ်ႉၵေႃႈလဵၵ်ႉ ဢၼ်ၼၼ်ႉ ႁဝ်းၵႂႃႇၵူတ်ႇတူဝ်ထွင်ႇၼၼ်ႉ ႁဝ်းၵႂႃႇပၼ်ၵမ်းသိုဝ်ႈၼႆႉ ဢမ်ႇလႆႈ။ ၸဝ်ႈၼႃႈတီႈၶဝ်လႄႈ မႃးၵူတ်ႇတူၺ်း တၢင်းၵိၼ်မဵဝ်းၼႆႉလႄႈ မဵဝ်းၼႆႉဢမ်ႇလႆႈ မဵဝ်းၼႆႉလႄႈ မဵဝ်းၼႆႉဢမ်ႇလႆႈ။ ၸဝ်ႈ ၵႂႃႇပၼ်တီႈၸဝ်ႈၼႃႈတီႈၶဝ် ၸဝ်ႈၼႃႈတီႈၶဝ် ႁွင်ႉႁဝ်းၵႂႃႇႁေၵေႃႈ လႆႈပၼ်သိုဝ်ႈၼႃႈတၼ်းတႃၵၼ်ၼႃႇ တမ်းပၼ်လိူဝ်ၽိူၼ်ႁေ ၼႆႉပဵၼ်တၢင်းမႂ်း ၼၼ်ႉၸင်ႇတေလႆႈဢဝ်ၵႂႃႇႁေၼႆ။ ၼႆႉ ပေႃးဝႃႈတိုၵ်ႉမိူၼ်ၵၼ်တူၺ်း တူၺ်းၵႃႈ ၸၼ်ႉမၼ်းမိူၼ်ၵၼ်ၵေႃႈ ၵႂႃႇပၼ်ၵမ်းသိုဝ်ႈဢမ်ႇလႆႈၼႃႇ။ ပေႃးဢၼ်လူႉႁၢႆတၢႆၶွႆႈၼၼ်ႉတႄႉ လၢႆးၽြႃးပဵၼ်ၸဝ်ႈႁဵတ်းတႄႉ တေလႆႈႁဵၼ်းလူႇႁဵၼ်းတၢၼ်း ဢဝ်ၵုသူဝ်ႇႁေ ၸႅၵ်ႇပၢၵ်ႇမႅင်ႇပၼ်ၼႆ ၼႆႉဢၼ်ၸိူင်ႉ ပေႃႈၶဝ်ဢွၼ်ႁဵတ်းၼႆၼေႃႈ ပေႃႈမွင်တူၺ်း ပေႃႈဢွၼ်ႁဵတ်းၼႆ မၼ်းမႅၼ်ႈၸွမ်းၽိင်ႈထုင်း ဢၼ်ၽြႃးပဵၼ်ၸဝ်ႈယွင်ႈယေႃးပဵၼ်ဢၼ်ၼႆႉ ႁဝ်းလူဝ်ႇၸူမ်းၸွမ်း ႁဝ်းလိုမ်းၵုင်ႇၵုၼ်းမုၼ်ႁဝ်း ၽူႈယႂ်ႇၵူၼ်းလူင်ႁဝ်းၶဝ် လုၵ်ႈၼွင်ႉတပႄးႁဝ်းၶဝ် လူႉႁၢႆတၢႆၶွႆႈၵေႃႈ ႁဝ်းႁဵၼ်းလူႇႁဵၼ်းတၢၼ်းပၼ်ၼႆ ၵိုင်ႇလီႁဵၼ်း ၵမ်ႈၽွင်ႈတေဝႃႈ ႁဵၼ်းဝႃႈ တေၸဝ်ႈဝွင်ႈ ၸဝ်ႈၽႃႉ ၸဝ်ႈၽႆး ၵူၼ်းသိုၵ်း သူမ်မုတ်ႉတၢႆ ၵဝ်ၼဝ်ႈႁိုင်ၼႃႇ တိုၵ်ႉလူဝ်ႇႁဵၼ်းဢီႈသင်ၼႃႇ လူဝ်ႇႁဵၼ်းဢဝ်ယူႇ ၵမ်ႈၽွင်ႈတေဝႃႈၸိူင်ႉၼႆၵေႃႈမီး ဢမ်ႇၸၢင်ႈမီး ၼႃႇ ၵမ်ႈၽွင်ႈ ၵူၼ်းတၢႆႁိုင်ၼႃႇ တိုၵ်ႉလူဝ်ႇႁဵၼ်း လူဝ်ႇႁဵၼ်းၼႃႇၼေႃႈ ၵမ်ႈၽွင်ႈတေဝႃႈၸိူင်ႉၼႆၵေႃႈမီး။ မၼ်းၸႂ်ႈၸိူင်ႉၼၼ် တၵႃႇႁဝ်းၶဝ်ဝႃႈ ႁိုင်တၢၼ်ႇႁိုင် ႁႅၼ်းလူႇႁႅၼ်းတၢၼ်းပၼ်လႆႈဢေႃႈ။ ပေႃးတူၺ်းတီႈၼႂ်း တိလေႃးၵုတ်ႉတသုတ်ႉတၼ်ႇၼၼ်ႉၼေႃႈ ၼၼ်ႉၵေႃႈပဵၼ်တီႈမိူင်းရႃႇၸၵျူဝ်ႇၼႆႉၵေႃႈ မီးၶိုၼ်းၼိုင်ႈ ၸဝ်ႈၶမ်းပိမ်ႇပိသႃႇရ ဢၼ်ပဵၼ်ဢူးဢၸႃႇတသၢတ်ႈၶဝ်ၼႆႉ ၼေႃႈ မိူဝ်ႈၽွင်းဢၸႃႇတသၢတ်ႈ တိုၵ်ႉပဵၼ်လုၵ်ႈဢွၼ်ႇၼၼ်ႉၵေႃႈ မၼ်းပႆႇပဵၼ်ၸဝ်ႈ။ ပေႃႈမၼ်းၸဝ်ႈၼႆႉ ပဵၼ်ၸဝ်ႈႁေႃၶမ်း ၼင်ႈဝၢၼ်ႈမိူင်းရႃႇၸၵျူဝ်ႇၼႆႉ တႃႇၶိုၼ်းၼိုင်ႈၼႆႉ မၼ်းယိၼ်းၵႃႈပဵၼ်ၽီၽဵတ်ႇၽီပိၵ်ႉတႃႇၼႆႉ မႃးႁွင်ႉႁွင်ႉပၢဝ်ႇပၢဝ်ႇ ႁွင်ႉႁႆႈႁႆႈ ၼႂ်းဝၢင်းႁေႃမၼ်းဝႃႈ မၼ်းတူၵ်းၸႂ် ပႃႇၸူးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၶႃႈ ၶႃႈႁဝ်းႁၼ်ၸိူင်ႉၼႆၸိူင်ႉၼႆ ဢွၼ်ၵၼ်မႃးႁွင်ႉႁႆႈႁႆႈ မႃးတုၵ်ႉတုၵ်ႉယွၼ်းယွၼ်း ပဵၼ်ၵွပ်ႈသင်ၶႃႈ ၶႃႈၸဝ်ႈလႆႈလႄႈႁိုဝ်ၶႃႈ မႃးထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၼၼ်ႉ ၶဝ်မႃးယွၼ်းၵုသူဝ်ႇ တၵႃႇႁေႃၶမ်းလူင် ပီႈၼွင်ႉၸဝ်ႈၵဝ်ႇ မႃးယွၼ်းၵုသူဝ်ႇဢႃႈ။ ၶဝ်မႃးယွၼ်းၼၼ်ႉၼေႃႈ မႃးယွၼ်းၵုသူဝ်ႇၼႆႉ ပေႃးဝႃႈၶႅၼ်းၵၼ်ၼႃႇၼႆႉ ပၼ်ၵၼ်ၵုသူဝ်ႇၼႆႉတႄႉ မၼ်းလီယူႇ။ သိင်ႇၵႁတြႃးၼေႃႈ ဢဝ်ၵုသူဝ်ႇပၼ်ၼႆႉ မၼ်းထိုင်ၼႂ်းတီႈၶဝ်ၵႂႃႇ။ ၶဝ်မႃးယွၼ်းၵုသူဝ်ႇ ဢေႃႈ ပဵၼ်ၸိူင်ႉၶႃႈၸဝ်ႈႁဝ်းၼႆႉ ၸိူဝ်းၶဝ်ၼႆႉ ပဵၼ်ပိတ်ႉတႃႇတင်းၽုင်ဝႆႉ။ ပဵၼ်သင်တင်းၽုင်။ ပဵၼ်ပိတ်ႉတႃႇၼႆႉတင်းၽုင်။ ပိုၼ်းၶဝ်မီးၸိူင်ႉႁိုဝ်ၼႆ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃးၵသၼ်ႇ ပဵၼ်ၽြႃးမႃးၼၼ်ႉၼႆႉ ၸဝ်ႈၶမ်းလူင် လုၵ်ႈၸၢႆးလူင်မၼ်းၼႆႉ ၵႂႃႇပဵၼ်ၽြႃး တေႃးထၢၵ်ႈၼႆႉ ၵႂႃႇပဵၼ်ၽြႃး ၵေႃးၵသၼ်ႇပႆလူး။ ပေႃးဝႃႈပဵၼ်ၽြႃးမႃး ၶိုၼ်းယေႃးၶိင်းမႃးတီႈမိူင်းၼႆႉ ၸဝ်ႈၶမ်းလူင်ၼႆႉ ဢမ်ႇပၼ်ပိူၼ်ႈလူႇ ဢမ်ႇပၼ်ပိူၼ်ႈဝႆႈဝႃႈၼႆ။ လုၵ်ႈၸၢႆးလူင်ၵေႃႈ ပဵၼ်ၽြႃးမႃးၼႆ ၵဝ်ၵေႃႈတေလႆႈလူႇ ၵဝ်ၵေႃႈတေလႆႈဝႆႈၼႆ။ ပေႃးဝႃႈၼၼ် ဢႃႇယုၵူၼ်းၵေႃႈတေယၢဝ်းၵႂႃႇၼေႃႈ။ ဢမ်ႇပၼ်ၽႂ်လူႇမႃးၼႃႇ။ ၵဝ်ၵေႃႈပဵၼ်လုၵ်ႈၸၢႆးၵေႃႈ လူင်ပဵၼ်ၽြႃးမႃး ၵဝ်ၵေႃႈတေလႆႈၵၢပ်ႈသွမ်း ၵဝ်ၵေႃႈတေလႆႈလူႇ ၵဝ်ၵေႃႈတေလႆႈဝႆႈၼႆ။ မၼ်းပၼ်ပိူၼ်ႈၵၢပ်ႈသွမ်းႁေပွၵ်ႈဝႃႈ ၶႂ်ႈမႃးလူႇမႃးဝႆႈလႆႈလႆႈယူႇ။ ၵူၺ်းၵႃႈ ႁႂ်ႈပိူၼ်ႈလွင်ႈသွမ်း လူႇသွမ်းၽြႃးပဵၼ်ၸဝ်ႈၼႆႉ ပွင်ၸဝ်ႈႁေႃၶမ်းၼႆႉ ဢမ်ႇပၼ်ဝႆႉ။ ၼႆႉပဵၼ်လုၵ်ႈၵဝ်လူး ၵဝ်တေမီးပုၼ်ႈၽွၼ်း ၵဝ်တေဢဝ်သွမ်း ဢဝ်တေႃႇၸူဝ်ႈ မၼ်းဢၢၼ်းဢဝ်ၸိူင်ႉၼၼ်ဝႃႈ။ ၸဝ်ႈႁေႃၶမ်းလူင်ၼႆႉၵေႃႈ လေႃးၽဢမ်ႇယႂ်ႇၼႃႇႁေ ဝႃႈၼၼ်ၼႃႇ။ ၵူၼ်းႁဝ်းၼႆႉ ၵႂၢမ်းတႆးဝႃႈၼႃႇ မီးၽြႃးဢမ်ႇပၼ်ပိူၼ်ႈဝႆႈၼႆၵေႃႈ ဢမ်ႇသၢင်ႇထုၵ်ႇဝႃႈ ဢမ်ႇသၢင်ႇထုၵ်ႇ။ မီးၽြႃးလီ ဢမ်ႇၶႂ်ႈပၼ်ပိူၼ်ႈဝႆႈၼႆၵေႃႈ သမ်ႉၶတ်းသေႃးလူင်းပႆဝႆႉၵေႃႈ ဢမ်ႇသၢင်ႇထုၵ်ႇၼႆ။ သမ်ႉသၢင်ႇထုၵ်ႇ သၢင်ႇထုၵ်ႇၶႃႈ သၢင်ႇထုၵ်ႇ ၵၼ်တေႃႇတေႃႇၼႃႇ။ မီးထၢင်ႇၽၢႆႇ ဢမ်ႇပၼ်ပိူၼ်ႈၶီႈၵေႃႈ ဢမ်ႇသၢင်ႇထုၵ်ႇဝႃႈၼႆ။ ၼင်ႇၸိူဝ်း ၸႂ်ႈၶႃႈ။ ပေႃးပိူၼ်ႈၶႂ်ႈဢွၵ်ႇလႄႈ ပိူၼ်ႈယႃႉသေႃးၵွႆ မၼ်းၸင်ႇႁဵတ်းလူႇလူႇၼေႃႈ မီးလႆႈလူႇၸႂ်လႃႈ။ ၼႆႉမၼ်းၼႆႉ ၸဝ်ႈၶႃႈၼႆႉ မီးၽြႃးၵေႃႈ ဢမ်ႇၶႂ်ႈပၼ်ပိူၼ်ႈလူႇသွမ်း မၼ်းၵေႃႈဢဝ်လူႇတိၵ်းတိၵ်း။ လုၵ်ႈၸၢႆးသီႇၸၢႆးၼႆႉ ဝူၼ်ႉလႆႈ ပီႈဢၢႆႈႁဝ်း ႁဝ်းၵေႃႈၶႂ်ႈၶၢပ်ႈသွမ်းၼႆ ပဵၼ်ပီႈဢၢႆႈႁဝ်းၼၼ်ႉၵေႃႈ ၶႂ်ႈလူႇသွမ်းၼႆ ပေႃးၼႆၵေႃႈ ဢဝ်ပဵၼ်ၵေႃႉလဵဝ်ၵူၺ်း ႁဝ်းၼႆႉဢမ်ႇလႆႈလူႇ ႁဝ်းတေႁဵတ်းလႆႈဢၢႆႈၼွင်ႉ ၶဝ်ပီႈၼွင်ႉ မႃးသႂ်ႇငႅၼ်ႇၵၼ်ဝႆႉ သႂ်ႇငႅၼ်ႇၵၼ်ဝႆႉ ၸိူင်ႉၵႂၢမ်းတႆးဝႃႈ လမ်ၼမ်ႉယၵ်းမိုဝ်းၵၼ်ဢေႃႈ ႁဵတ်းႁိုဝ် လမ်ၼမ်ႉယၵ်းမိုဝ်း လမ်ၼမ်ႉယၵ်းမိုဝ်း ၼႆ ၵႂၢမ်းတႆးၵႂၢမ်းၸွႆႈ ၸွင်ႇၸႂ်ႈ လၵ်းလၵ်းႁဵတ်းဢေႃႈ ပၼ်ပိူၼ်ႈႁူႉ လမ်ၼမ်ႉယၵ်းမိုဝ်းၵၼ် ၼႆ ၵႂၢမ်းတႆး ၼၼ်ႉၵေႃႈ ၶဝ်ပီႈၼွင်ႉႁဵတ်းၼမ်ႉလႆတႆႈၽိူင်းတေႃႇၵၼ် ၶဝ်သီႇပီႈၼွင်ႉၼႆႉ ႁဵတ်းလမ်ၼမ်ႉယၵ်းမိုဝ်းၵၼ်ၼႆ ပွႆႇၵူၼ်းၶဝ် ၵႂႃႇၸွမ်းလႅၼ်လိၼ်ၼႆၵေႃႈမီး ပွႆႇၵူၼ်းသိုၵ်းၶဝ် လၵ်းလၵ်းပွႆႇၵႂႃႇၼၼ်ႉၵေႃႈ ပွႆႇၵူၼ်းသိုၵ်းၶဝ်ၵႂႃႇၼမ်ၼမ် ၵႂႃႇၸွမ်းလႅၼ်လိၼ် ပၼ်ၸဝ်ႈၶမ်းႁူႉ ႁဵတ်းၵႂႃႇယႃႉဝၢၼ်ႈယႃႉမိူင်းၵေႃႈမီး ႁိုဝ်ဝႃႈ မီးၵူၼ်းလုၵ်ႉၽိုၼ်ႉၸွမ်းလႅၼ်ၶွပ်ႇလႅၼ်ပႅၼ်မိူင်း ပိူၼ်ႈမႃးယႃႉၵွင်ႈမိူင်းႁဝ်း ပိူၼ်ႈမႃးၸုတ်ႇၽဝ်ဝၢၼ်ႈႁဝ်းၼႆ ၶဝ်ၵေႃႈၸုတ်ႇတႄႉၵေႃႈႁေ ပၼ်ပိူၼ်ႈႁူႉၼႆၼႃႇ ၶေႃႈလပ်ႉၼႆႉ ပၼ်ပိူၼ်ႈႁူႉ ၶဝ်ပီႈၼွင်ႉသီႇၸၢႆးၼႆႉ လၵ်းလၵ်းႁဵတ်းဢဝ် ဝၼ်းၼၼ်ႉၼႃႇ ၸဝ်ႈၶမ်း ဝၢၼ်ႈမိူင်းႁဝ်း ဢမ်ႇလီဢမ်ႇသဝ်းၼႆ ၵူၼ်းမိူင်းတုၵ်ႉၶမႃး ပေႃးပဵၼ်သိုၵ်းၼႆ ၵူၼ်းမိူင်းတုၵ်ႉၶ လုၵ်ႈၸၢႆးၵေႃႈ သီႇၸၢႆး သူတၢင်ႇတူဝ်ပေႃႈႁဝ်းၵေႃႈ ႁိုပ်ႈႁေႃႈႁိုပ်ႈလိုပ်ႈ တိုၵ်းပႆလူင်းၶဵၼ်ၼႃႇ ႁႂ်ႈမူၺ်ႉ ဢေႃႈ တၢင်ႇႁူဝ်ၶႃႈၸဝ်ႈႁဝ်းၼႃႇ ၶဝ်ပီႈၼွင်ႉသီႇၸၢႆးၵေႃႈ ၶီႇသိုၵ်းလူင်းၵႂႃႇ တိုၵ်းၵၼ်ၸိူင်ႉၼႆ ပဵၼ်ၶဝ်ၼၼ်ႉၼႃႇ ၶဝ်လမ်ၼမ်ႉယၵ်းမိုဝ်းၵၼ်ဝႆႉၼႆ တိုၵ်းၵၼ် ႁေဝႃႈ ပေႉဝႃႈ ႁေၵေႃႈမႄႈ ပေႉတႄႉႁႃႉ ပေႉလႄႈၼႆႉ မူႇ ပေႉဢဝ်ပေႃႈ ငႅပ်ႈလႄႈဝႃႈ ပေႉၵူၼ်းၸိူဝ်းၼၼ်ႉ ပၢႆႈမူတ်းယဝ်ႉ ၵေႃႈလႆႈၵေႃႈဢၼ်ၼႆႉ ၶဝ်ၼင်ႇၵၼ်ၵူၺ်း။ ၶဝ်ၵေႃႈပွႆႇတပႄးၶဝ်ၵေႃႈ ၵႃႈၼႆႉ ႁဵတ်းၵၢၼ်တိုၵ်းၵၼ် ၽၼ်းၵၼ် တိုၵ်းၼၵ်း တိုၵ်းလၢႆၵၼ်မႃး ၵေႃႈၼၼ်ႉၼႃႇ ပၢႆႈပႅတ်ႈမူတ်းႁေၵေႃႈ ၶိုၼ်းပွၵ်ႈလူင်းမႃး လူၵ်ႈၵူၼ်းဝၢၼ်ႈၵူၼ်းမိူင်းၵၼ်ႁပ်ႉ ဢဝ်မွၵ်ႇသၽေႇ သွႆးမွၵ်ႇတူင်ႇ ႁႂ်ႈပႂ်ႉႁပ်ႉလုၵ်ႈၸၢႆးၶဝ် သီႇၸၢႆးၸဝ်ႈၵမ်းၵႂႃႇ လုၵ်ႈၸၢႆးႁႃးၼႆႉ သီႇၸၢႆးၼႆႉ လႆႈၶႅၼ်ႇတႄႉမႃး လႆႈၸႂ်ယႂ်ႇၼႆႉ ဝၢႆးၵေႃႈၸဝ်ႈၶဝ်ၶမ်းၼွၼ်းၽေးၵႂႃႇ လုၵ်ႈၸၢႆးၶဝ်ၼၼ်ႉ လႆႈပုတ်ႈတိၼ်တၢင်မိုဝ်းၶဝ် ပဵၼ်လႆႈဢဝ်ဝၢၼ်ႈမိူင်းၼႆႉ ႁိုင်ဢဝ်ၶိုၼ်ႈယႂ်ႇဢဝ် ပေႃးတေလႆႈသူႇလုၵ်ႈၸၢႆးၶဝ် ၸဝ်ႈၶမ်းၼႆႉ ၸူမ်းၼႃႇ ၸူမ်းၼႃႇၵေႃႈ မၼ်းၸင်ႇလၢတ်ႈဢွၵ်ႇသူပ်းမႃးၼႆႉ သူလုၵ်ႈၸၢႆး ၶႂ်ႈလႆႈသင်ၵေႃႈ ယွၼ်းဢဝ်လႄႈၼႆဝႃႈႁေ ၶႂ်ႈလႆႈသင်ၵေႃႈ ယွၼ်းဢဝ်လႄႈၼႆဝႃႈ။ တၵႃႇႁဝ်းၶဝ် ပေႃးၸဝ်ႈၶမ်းဝႃႈၸိူင်ႉၼၼ်တီႈသူ သူတေယွၼ်းဢဝ်သင်ၼႆ ႁဝ်းထၢမ်တူဝ်ဢိင် ပီႈၼွင်ႉၶဝ် ၵူၺ်းၵႃႈတေယွၼ်းဢဝ်သင် ၶႂ်ႈလႆႈသင် ယွၼ်းလႆႈလူႇၶႃႈ။ ပူႇပၼ်ႇၼႆႉ ယွၼ်းလႆႈလူႇႁေ ပေႃးၶဝ်တင်းၼၼ်ႉ မႄႈဢွၵ်ႇၶဝ်တေယွၼ်းဢဝ်ၼႆ ၸဝ်ႈၶမ်းဝႃႈ ၶႂ်ႈလႆႈသင်ၵေႃႈ ယွၼ်းလႆႈၼႆဝႃႈႁေ ယွၼ်းမႅၼ်ႈၶမ်းမႃးလူးဝႃႈ ယွၼ်းၼႆ တိူဝ်ႉထီႇၼႆလူးဝႃႈ ယွၼ်းလွင်ႈၶတ်းယဵၼ် ၶဝ်သီႇၸၢႆးပီႈၼွင်ႉလႄႈဝႃႈၸိူင်ႉႁိုဝ် ၼေႃႈ ၵႂၢမ်းလႆႈဝႃႈ ၽြႃးလႆႈမႃးပေႃးဝႃႈ ၶႂ်ႈလႆႈသင်ၵေႃႈ ယွၼ်းဢဝ်ၼႆ ႁဝ်းၶႃႈယွၼ်းၵၢပ်ႈသွပ်ႇၽြႃးပဵၼ်ၸဝ်ႈၶႃႈ ႁဝ်းၶႃႈၶႂ်ႈလူႇသွမ်းပီႈဢၢႆႈႁဝ်းဢိူဝ်ႈ ၼႆဝႃႈ။ ၸဝ်ႈၶမ်းလႆႈဝႃႈၼႃႇ ပၼ်ၸဝ်ႈၼႆလႄႈၵေႃႈမႆႈ လႆႈၶႃႈ လႆႈဢေႃႈ။ ဢဝ်မႃးယွၼ်း ယွၼ်းၵႂႃႇ ႁိုဝ်ယွၼ်း လၢႆပီလၢႆပီ ပေႃးၶဝ်ဢလူဝ်း ပၼ်လႆႈ ပၼ်လႆႈၼႆ သဵတ်ႈ သဵတ်ႈ သဵတ်ႈၵၼ်ၼႆ လႆႈယွမ်းပၼ်ၵၼ်ၼႆ လႆႈၵၢပ်ႈလၢႆဝၼ်းၵေႃႈ ၶဝ်ၸဝ်ႈလႆႈၵၢပ်ႈလၢႆလိူၼ်ၼေႃႈ ၶဝ်ပီႈၼွင်ႉၸူမ်းသိူဝ်း လူႇတၢၼ်း ၶဝ်သွမ်းၽၵ်းသွမ်းပၼ် ၽြႃးပဵၼ်ၸဝ်ႈလႄႈ သင်ႇၶႃႇၸဝ်ႈၶဝ် ႁဵတ်းၼႆ ဢၼ်ပဵၼ်ၼေႃႇလွင်း ၸဝ်ႈၶမ်းပိမ်ႇပိသႃႇရၼႆႉ မၼ်းပဵၼ်ႁူဝ်သိုၵ်းၼေႃႈ၊ မၼ်းပဵၼ်ႁူဝ်သိုၵ်းလူင် ပဵၼ်လုၵ်ႈၸၢႆးၸဝ်ႈၶမ်းၼႃႇ။ ပေႃးၼၼ်ၵေႃႈ မၼ်းၵေႃႈႁႅၼ်းလူႇႁႅၼ်းတၢၼ်းၼႆၵေႃႈ လူႇသွမ်းပီႈဢၢႆႈမၼ်း ၸူမ်းၼႃႇ ၸႂ်မၼ်းၸူမ်းၼႃႇ။ ဢလူဝ်း ဢၼ်ၵဝ်ၶႃႈၵေႃႈ လႆႈဝူၼ်ႉတြႃး ၸိူင်ႉၼင်ႇပီႈဢၢႆႈႁဝ်းၶဝ်ၼႆႉၶႃႈ ၵေႃႈယွၼ်းသူးလီလီငၢမ်းငၢမ်း ႁဵတ်းၼၼ်ၼႆၵေႃႈ မၼ်းၸင်ႇပဵၼ် ပုၼ်ႈၽွၼ်းမၼ်းသမ်ႉယႂ်ႇလႄႈ မၼ်းၸင်ႇ ႁုင်ၶဝ်ႈသွမ်းၽၵ်းသွမ်း လူႇလွင်းၼႆႉ ၵူႈဝၼ်း။ မိူဝ်ႈၸဝ်ႉၼႆႉၵေႃႈ ပဵၼ်လႆႈ ၼိုင်ႈပၢတ်ႈသွင်ပၢတ်ႈ။ လႄႈၵေႃႈ ႁိုင်မႃးၼႃႈၵၢၼ်ၵေႃႈ မၼ်းၸဝ်ႈသမ်ႉလႆႈဢွၵ်ႇတၢင်း ၵႂႃႇတၢင်းၼၼ်ႉ ၵႂႃႇတၢင်းၼႆႉ ၵႂႃႇတူၺ်းၼႃႈဝၢၼ်ႈတၢင်းမိူင်း တၢင်းၼၼ်ႉတၢင်းၼႆႉ။ မၼ်းၵေႃႈဢၢပ်ႈပၼ်ဝႆႉ တပႄးမၼ်း ပၼ်ငိုၼ်းၸူၵ်းငိုၼ်းၸၢႆႇၵေႃႈ ၼႆၵႃႈႁဵဝ်ႈၵႃႈၽၵ်း ၼႆၼႆၵႃႈ ၸိူဝ်းၼႆႉပၼ်ဝႆႉ ၸိူဝ်းဢၼ်ႁဵတ်းဝေႇယႃႇဝိတ်ႉသမၼ်းၼႆႉၵေႃႈ လုၵ်ႈၼွင်ႉတပႄးၼႆႉ ႁုင်ၶဝ်ႈႁုင်ၽၵ်း ႁဵတ်းလူႇသွမ်း သင်ႇၶႃႇၸဝ်ႈ ႁဵတ်းၼႆ ႁဵတ်းႁိုင်မႃး ႁိုင်မႃးၵေႃႈ ၶႂ်ႈလိုၼ်းၵႂႃႇ။ ပေႃးၶဝ်လူႇယဝ်ႉ မိူဝ်ႈၸဝ်ႉၼႆႉၵေႃႈ ဢၼ်လိူဝ်မႃး ၶဝ်ၸင်ႇပႆႇၵိၼ်ၼႃႇ။ ဝၢႆးမႃးၵေႃႈ ၶဝ်ႁဵတ်းၼၼ်ၼႃႇ ၶဝ်ၽႄဝႆႉၶိုင်ႈၼႆႉ ဢဝ်ၶိုင်ႈလူႇဝႆႉ တႃႇၶိုင်ႈၼႆႉ ပဵၼ်တႃႇၶဝ် ႁဵတ်းၼႆၵေႃႈ သင်လေႃးၽၼႆႉ ဢွၵ်ႇမႃး ယႃႇဢွၵ်ႇမႃး။ လေႃးၽ။ ႁဝ်းပဵၼ်ၵူၼ်းမိုဝ်းၵူၼ်းၵႅင်လူင် မီးၼႂ်းမိုဝ်းႁဝ်းမူတ်းထၢင်ႇ ၶဝ်ၵေႃႈယိုၼ်ႈတူဝ်ၶဝ်ထၢင်ႇ ၶဝ်ပဵၼ်ၸဝ်ႈတႃႇၼလူင်မၼ်းၼႆႉ ၶဝ်ႁဵတ်းၼၼ်ပႆႇ။ လုၵ်ႈဢွၼ်ႇၶဝ်ၶႂ်ႈၵိၼ်တွင်ႉမႆႈၼႆၵေႃႈ ၵွၼ်ႇပၼ်လုၵ်ႈဢွၼ်ႇၶဝ် တၢင်းဢၼ်ၼႆႉ ၶဝ်သွမ်းႁူဝ်ဢူးၼႆႉ ၽၵ်းသွမ်းၼႆႉၵေႃႈ ၵွၼ်ႇၼႆႉ ၽႄဢဝ်တႃႇပၼ်လုၵ်ႈဢွၼ်ႇၶဝ်ၵိၼ် ၶဝ်ၵေႃႈၵိၼ် ႁဵတ်းၼႆ ၸိမ်းဢၼ်တၢင်း ၵိၼ်ဢၼ်တၢင်း ႁဵတ်းၼႆၵေႃႈ ၶဝ်လူႇၶဝ်သွမ်းၽၵ်းသွမ်းၼႆႉ ၵုသူဝ်ႇၵေႃႈပဵၼ် ႁူဝ်ၵေႃႈ ၸွင်ႇပဵၼ်ဢမ်ႇပဵၼ်။ ဢၼ်ၶဝ်မႃးၵိၼ် ႁူဝ်ဢူးႁူဝ်ၽႅင်းၼႃႇ ပဵၼ်ဢၵုသူဝ်ႇ ဢဝ်ၸႂ်လေႃးၽတင်ႈၼႃႇ ပဵၼ်ဢၵုသူဝ်ႇ။ ၵုသူဝ်ႇ ဢၵုသူဝ်ႇ မၼ်းလေႃးၵၼ်ၼႃႇ ၸွင်ႇလေႃးဢမ်ႇလေႃး။ လေႃးၶႃႈ။ ၸိူင်ႉၼင်ႇဝႃႈ ၼေႃးႁိတမေႃး ဢထမေႃး ၼိရယံ တတိထမေႃး ပမေႇတိ သုၵတိင်ႇ ၼႃႇ ၼေႃႈ။ ၵုသူဝ်ႇၵေႃႈ မၼ်းၵႂႃႇႁင်းၵုသူဝ်ႇ၊ ဢၵုသူဝ်ႇၵေႃႈ ၵႂႃႇႁင်းဢၵုသူဝ်ႇဝႆႉ။ ၵုပေႃးသမဝိပႃႇၵိၼေႃး ၼႆႉ သွင်ဢၼ်ၼႆႉ မၼ်း ဢၵုသူဝ်ႇ ပၼ်ႁင်းဢၵုသူဝ်ႇ၊ ၵုသူဝ်ႇၵေႃႈ ပၼ်ႁင်းၵုသူဝ်ႇ ၸိူင်ႉၼႆၵေႃႈ ႁဵတ်းၼၼ်ၼႆၵေႃႈ ၶဝ်ၵေႃႈ ႁဵတ်းၼၼ်မႃး ထိုင်တီႈဝႃႈ ၶဝ်လူႉႁၢႆတၢႆၵႂႃႇၼႆ ၸိူဝ်းၶဝ် တင်းၽုင်တင်းမူႇတင်းၸုမ်းၼၼ်ႉ ၶဝ်ၵေႃႈပဵၼ်ပိတ်ႉတႃႇပဵၼ်မူတ်းလႄႈၼႆႉ ၶဝ်ပဵၼ်ႁၢင်ႈ ပဵၼ်ပိတ်ႉတႃႇၶဝ်။ ၼႆႉၶဝ်ၵေႃႈ ၶဝ်သွမ်းၽၵ်းသွမ်းဢၼ်ႁုင်ၼၼ်ႉ ၶဝ်ၵွၼ်ႇၵိၼ်တႃႇၶဝ်ဢွၼ်တၢင်းၼႆႉ တီႈတႄႉ ဝေႇယႃႇဝိတ်ႉသၼႆႉၼၼ်ႉ ႁဝ်းလူႇလူႇလွင်းလွင်းယဝ်ႉ မိူဝ်ႈၼၼ်ႉ မၼ်းလိူဝ်မႃး ႁဝ်းၸင်ႇဢဝ်ၵိၼ်ၼၼ်ႉတႄႉ မၼ်းလွတ်ႈတၢင်းၽိတ်းၵႂႃႇ ၸွင်ႇၸႂ်ႈၸႂ်ႈ။ ၸႂ်ႈၶႃႈ။ ဢၼ်ၼႆႉ ယႃႇပေႁဵတ်းၼႃႇ ၵူဝ်လႆႈပဵၼ်ၸိူင်ႉ ပီႈၼွင်ႉၸဝ်ႈႁေႃၶမ်း ပဵၼ်ပိသႃႇရၼႆႉ မၢင်ၸိူဝ်းၼႆႉ ၵွၼ်ႇဝႆႉဢွၼ်တၢင်းၼႆႉ တႃၶဝ်ႁူဝ်မေႃႈလူင်ၼႆႉ ယႃႇပေႁဵတ်းသေၵမ်း။ ႁဝ်းၵိၼ်ၵေႃႈ ဝၢၼ်တူဝ်ၵူမ်ႈၶေႃး ဢွၼ်ၵမ်းၵူၺ်း။ ဢဝ်လႆႈၶၢမ်ႇၼႆႉ ဢၢၼ်ႇၵမ်ႇၽႃႇမၼ်းၼႆႉ ဢၢၼ်ႇတြႃးၵၢပ်ႈမၼ်းၼႆႉ ၼေႃႈ ပဵၼ်ၸိူင်ႉၼႆ။ ၶဝ်ၸိူဝ်းၼၼ်ႉ ပဵၼ်ပိတ်ႉတႃႇၵေႃႈ ဢိုပ်းဢိုပ်းယၢၵ်ႈယၢၵ်ႈ မီးတၢင်းၵိၼ်တၢင်းယၢၵ်ႈ ယွမ်းလုၵ်ႈၶီႈၶမ်ႈ ၵေႃႈၵူႈသိၵ်ႈသမ်ႉ တွင်ႉမႆႈယူႇ ႁႂ်ႈမၼ်းတၢႆ။ ပေႇတႃႉၼေႃႈ ၼၼ်ႉမၼ်း ဢိုပ်းဢိုပ်းယၢၵ်ႈယၢၵ်ႈၼၼ်ႉၼေႃႈ။ ၸဵမ်လုၵ်ႈဢွၼ်ႇၵူၼ်းလူင်ၵေႃႈ ပဵၼ်ပေႇတႃႉတင်းၽုင်မႃးလႄႈ ၸင်ႇဝႃႈ ၵႂၢမ်းတႆးႁဝ်းသွၼ်ဝႆႉ ယႃႇပေဢဝ်ၵိၼ်ဢၼ်တၢင်းၽြႃးတြႃးသင်ႇၶႃႇ ၸဝ်ႈသွၼ်ၼႃႇ ဢမ်ႇသွၼ်ၼႃႇ။ သွၼ်ၶႃႈ။ ၵူၺ်းၵႃႈ မၢင်ၸိူဝ်းမႃး ဢလူဝ်း ဢမ်ႇလီၵိၼ် ဢၼ်တၢင်းၽြႃးတြႃးသင်ႇၶႃႇၼႆႉ မႄႈဢွၵ်ႇၶဝ် မၢင်ၵေႃႉ သမ်ႉႁုင်ၶဝ်ႈၽၵ်း ယင်းဢမ်ႇၸိမ်းမိူဝ်ႈၵေႃႈမီး၊ မၢင်ၵေႃႉၵေႃႈ ဢမ်ႇပႃးၵိူဝ်ဢိတ်းၵေႃႈ ဢမ်ႇပဵၼ်ၵေႃႈ ၸိမ်းတူၺ်းတႄႉၵေႃႈ လႆႈယူႇၼႃႇ၊ ဢဝ်ၸိမ်းတူၺ်း ၸွင်ႇထုၵ်ႇထုၵ်ႇ။ ဢၼ်ၼၼ်ႉတႄႉ ၸိမ်းလႆႈၵေႃႈ ႁွင်ႉလႄႈ ဢူဝ်ႈ မီးၵိၼ်ဢႃႈ၊ ၸိမ်းၵေႃႈ ဢမ်ႇႁတ်းၸိမ်း၊ ၵိူဝ်ၸိမ်းၵေႃႈ ဢမ်ႇႁူႉ၊ ၵိူဝ်ၸၢင်ႈၵေႃႈ ဢမ်ႇႁူႉ၊ ပႃးၵိူဝ်ၵေႃႈ ဢမ်ႇမီး၊ ၸိူင်ႉၼႆၵေႃႈ ၸၢင်ႈပဵၼ်။ ၵူၺ်းၵႃႈ ဢၼ်ၸိမ်းတူၺ်းတႄႉၵေႃႈ ႁႂ်ႈပႆႇဢဝ်ၸႂ်လေႃးၽႁႂ်ႈၵိၼ်။ ဢေႃႈ ၼင်ႇႁိုဝ် ၽၵ်းသွမ်းမၼ်းၼႃႇ ႁုင်ၼႆႉ တေဝၢၼ်ၼႆႉ ၶဝ်ႈသွမ်းမၼ်းၼႃႇ ႁုင်ၼႆႉ တေၶႅမ်ႉၼၼ်ႉၼႆတႄႉ ႁဝ်းၸၢမ်းတူၺ်းတႄႉ လႆႈယူႇၼေႃႈ။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ တႄႇဝႃႈၼႆ ၸိူဝ်းၶဝ်ၸိူဝ်းၼၼ်ႉ ပဵၼ်ပိတႃႇၽြႃးပဵၼ်ၸဝ်ႈ ၵေႃးၵသၢၼ်ႇၵေႃႈ ဢဝ်ၼိပ်ႉပၢၼ်ႇၵႂႃႇ ယွၼ်ႉၼႂ်းဢၼ်ႇတရႃႇၵၢပ်ႈ ဢၼ်ၽြႃးပဵၼ်ၸဝ်ႈ ၵေႃးၼႃႇၵုင်ႇ ပဵၼ်ၽြႃးမႃး ၶဝ်ၸိူဝ်းၼၼ်ႉ ဢိူပ်ႈယၢၵ်ႈယၢၵ်ႈႁေ ၶဝ်မႃးထၢမ်ၽြႃးပဵၼ်ၸဝ်ႈ ၵေႃးၼႃႇၵုင်ႇ ၽြႃးပဵၼ်ၸဝ်ႈၶႃႈ ႁဝ်းၶႃႈၼႆႉ လႆႈပဵၼ်ၸိူင်ႉၼႆ ပဵၼ်ၽြႃးပိတႃႇဝႆႉ ႁဝ်းၶႃႈ မိူဝ်ႈလႂ် ၸင်ႇတေပူၼ်ႉလွတ်ႈၸၢတ်ႈႁဝ်းၼႆၶႃႈ။ ပႂ်ႉထၢမ်ၽြႃးပဵၼ်ၸဝ်ႈ ၵတ်ႉသပလႄႈ ၼႆဝႃႈ။ ဢေႃႈ ပႂ်ႉ ၽြႃးပဵၼ်ၸဝ်ႈ ပႃးဢဝ်ၼိပ်ႉပၢၼ်ႇဝႆႉဢႃႈ။ ၵတ်ႉသပ ၶိုၼ်းပေႃႇမႃး ၽြႃးပဵၼ်ၸဝ်ႈ ပွင်ႇႁႃႈသူႇပၢၼ်ႁဝ်းၼႆႉ ပတၵမ်ႇၽႃႇႁဝ်းၼႆႉ။ ထီၼႆႉ ၽြႃးပဵၼ်ၸဝ်ႈ ၵတ်ႉသပ ပဵၼ်ၽြႃးမႃး ၸုမ်းၶဝ်ၵေႃႈ မႃးထၢမ်ထႅင်ႈ ၽြႃးပဵၼ်ၸဝ်ႈၶႃႈ ဢၼ်ႁဝ်းၶႃႈၼႆႉ လႆႈပဵၼ်ၽြႃးပိတႃႇ ဢိုပ်းယၢၵ်ႈ ၽၢၼ်ၵဵၼ်းဝႆႉ ၶူဝ်းၼုင်ႈၶူဝ်းမႆႈၵေႃႈ ဢမ်ႇမီး တီႈယူႇတၼ်းသဝ်းၵေႃႈ ဢမ်ႇမီး ဢမ်ႇလႆႈၵိၼ်သင်မႃး တႄႇၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵေႃးၵသၢၼ်ႇပုၼ်ႉၶႃႈၼႆႉ ပႆႇလႆႈၵိၼ်ၶဝ်ႈႁႂ်ႈပဵတ်ႉဝႃႈၼႆ တူၺ်းလူး။ လႆႈၵိၼ်မႃးၼႆႉ ပေႃးႁဵတ်းၼႆဝႃႈ ဢမ်ႇမီးၵိၼ်ၼႆ ယႃႇသမ်ႉတၢႆ ႁဵတ်းၼၼ် မႃးယၢမ်းၽြႃးပဵၼ်ၸဝ်ႈ ၵတ်ႉသပ ၽြႃးပဵၼ်ၸဝ်ႈ ပေႃးထိုင်ပၢၼ်ၽြႃးပဵၼ်ၸဝ်ႈ ၵေႃးတမမႃး သူတေလွတ်ႈဢၼ်ၼႆႉဝႃႈ တူၺ်းလူး။ တၢင်းၽိတ်းၼႆႉ လီၵူဝ်တႄႉၼႃႇ၊ တၢင်းၽိတ်းၼႆႉ လီၵူဝ်တႄႉ ဢတ်ႉတမွၼ်း တိရိယၼ်တိမႃးၼၼ်ႉ။ ပေႃးထၢမ်ၽြႃးပဵၼ်ၸဝ်ႈ ၵေႃးတမလႃႇ၊ ပေႃးပၢၼ်ၽြႃးပဵၼ်ၸဝ်ႈ ၵေႃးတမမႃးၼၼ်ႉ ၸဝ်ႈၶမ်းလူင် ပိမ်ႇပိသႃႇရၼႆႉ ပဵၼ်ႁူဝ်သိုၵ်းသူၵေႃႉၼၼ်ႉၼႃႇ။ မၼ်းတေႁႅၼ်းလူႇႁႅၼ်းတၢၼ်းႁေ ပေႃးမၼ်းႁႅၼ်းလူႇႁႅၼ်းတၢၼ်း ၸႅၵ်ႇၵုသူဝ်ႇပၼ်သူၼႆ သူတေပူၼ်ႉလွတ်ႈၶၢဝ်းၼၼ်ႉဢေႃႈၼႆ။ ၶဝ်ၸိူဝ်းၼႆႉ ၸူမ်းဝႆႉထႃႈဝႃႈၼႆ ၽြႃးပဵၼ်ၸဝ်ႈ ၵတ်ႉသပ ပႆႇဢဝ်ၼိပ်ႉပၢၼ်ႇၸူမ်း ဢၼ်ၼၼ်ႉ ပေႃးၸဝ်ႈၵေႃးတမ ပဵၼ်ၽြႃးမႃးတႄႉ ႁဝ်းၶႃႈၼႆႉ တေလွတ်ႈယဝ်ႉၼႆ ဢဝ်ၸဝ်ႈဢၼ်ၼၼ်ႉၼႆႉ ယႃႇၸႂ်ၶဝ်မႃး ၵေႃႈထိုင်မႃးပၢၼ်ၽြႃးပဵၼ်ၸဝ်ႈ ၵေႃးတမမႃး ၸဝ်ႈၶမ်းပိမ်ႇပိသႃႇရၵေႃႈ ၺႃး ဢၼ်ၼၼ်ႉ ၽြႃးပဵၼ်ၸဝ်ႈ ၵေႃးတမႁေလႄႈ မၼ်းၸဝ်ႈ ပဵၼ်သေႃးတႃႇပၼ်ႇၵႂႃႇ ၸဝ်ႈၶမ်းပိမ်ႇပိသႃႇရၼႆႉ မၼ်းၸဝ်ႈႁၵ်ႉၽြႃး ၼေႃႈ ၼေႃႈ လွင်ႈၽြႃးပဵၼ်ၸဝ်ႈ လုၵ်ႉတီႈမိူင်းၵပိလဝတ်ႉ ပၢႆႈလူင်းမႃးတၢင်းထုင်ႉမၸ်ႉၸိမၼႆႉ မႃးႁဵတ်းယႃႇသေႇယႁၢၼ်းၼႆႉ မႃးတုင်းသွမ်း ၼႂ်းမိူင်းရႃႇၸၵျူဝ်ႇၼႆႉ ၼေႃႈ မႃးတုင်းသွမ်းၼႂ်းမိူင်းရႃႇၸၵျူဝ်ႇၼႆႉ ၵူၼ်းမိူင်းရႃႇၸၵျူဝ်ႇၼႆႉ မႃးႁၼ်ၼေႃႈ လွင်ႈၵေႃးတမၸဝ်ႈသိတ်ႉထၢတ်ႈ ႁဵတ်းယႁၢၼ်းမႃးၼႆႉ ဢွၼ်ၵၼ်ဢုမ်ႇတူၺ်းၼႆႉ ပေႃးထၢင်ႇၶဝ်လႆႈႁၼ်ၵူၼ်းၽီဝႃႈ ၵူၼ်းၼႆႉပဵၼ်မူႇပဵၼ်ၽူႈၵေႃႈ ဢုမ်ႇတူၺ်း ႁဵတ်းႁိုဝ် ပိူၼ်ႈပႆဢုမ်ႇတူၺ်း ၶဝ်ၵေႃႈလၢတ်ႈၵၼ် လုၵ်ႈၸၢႆးၸဝ်ႈၶမ်းလူင် မိူင်းၵပိလဝတ်ႉ မႃးၼုင်ႈယႁၢၼ်းဢေႃႈ တူၺ်းလူး ႁၢင်ႈလီႁၢင်ႈလဝ်း ပိူၼ်ႈၼႆႉ ႁၢင်ႈလီႁၢင်ႈလဝ်း ပေႃးၶဝ်ၶွင်သူင်ႇၽုင်မႃး ႁဵတ်းယႃႇသေႇယႁၢၼ်း ဢဝ်လူး လီယႅမ်ႉလီဝႆႉ ၵႂႃႇမွင်းၵေႃႈ ၵႂႃႇတူၺ်း ပဵၼ်ၽုင်ပဵၼ်ၽုင်ၼႆႉ မိူင်းၶဝ်ပေႃးၶႂ်ႈၵိူင်ႇ ပေႃးၼၼ် ၵၢတ်ႇမိူင်းၵိုင်ႇၵိူင်ႇၼၼ်ႉၼႃႇ မိူင်းပဵၼ်ၵူၼ်းသင်ၼေႃႈ တူၺ်းၵၼ် ၸိူင်ႉၼႆ မိူင်းပေႃးၶႂ်ႈႁႄႉဝႃႈ။ ပေႃးၼၼ်ၵေႃႈ ၸဝ်ႈၶမ်းပိမ်ႇပိသႃႇရၵေႃႈ ငိၼ်းၶၢဝ်ႇၵေႃႈ မၼ်းၸဝ်ႈၵေႃႈ ၵႂႃႇထူပ်း ၸဝ်ႈရႁၢၼ်းၵေႃးတမၼႆႉ ပႆႇပဵၼ်ၽြႃးမိူဝ်ႈၼၼ်ႉ ၸဝ်ႈမႃးပဵၼ်ၽြႃး ပႆႇပဵၼ် ပေႃးၵႂႃႇႁၼ်ၼႆၵေႃႈ ဢေႃႈ တင်းပၢၼ်ၸဝ်ႈၵေႃးတမ ၸဝ်ႈသိတ်ႉထၢတ်ႈၼႆႉ တင်းၶႃႈၼႆႉ ဢႃႇယုမိူၼ်ၵၼ်လူင်ၼႆ ၸဝ်ႈဢိူၺ်း ၸဝ်ႈ ယႃႇပေၽူမ်ႇႁဵတ်းရႁၢၼ်းၵွၼ်ႇ။ ဝၢၼ်ႈမိူင်းမႃႇၵထၶႃႈၼႆႉ ၵႂၢင်ႈၼႃႇၶႃႈၸဝ်ႈ။ ဝၢၼ်ႈမိူင်းၶႃႈ ၶိုင်ႈၼႆႉၼႆႉ ဢၢပ်ႈပၼ်ၸဝ်ႈ ၸဝ်ႈထၢၵ်ႈဢေႈ။ ဢုပ်ႉမိူင်းႁႃး ဢုပ်ႉၸွမ်းၵၼ် ႁဵတ်းၸဝ်ႈပီႈၸဝ်ႈၼွင်ႉၵၼ်ႁႃး ဢုပ်ႉမိူင်း။ ၸဝ်ႈပိမ်ႇပိသႃႇရၼႆႉ ႁၵ်ႉၸဝ်ႈၵေႃးတမၼႆႉ တၢၼ်ႇၼႆႉယူႇၼႆႉ တေပၼ်ဝၢၼ်ႈမိူင်းၶိုင်ႈၼိုင်ႈဝႆႉ။ ဝၢၼ်ႈမိူင်းၽၢၵ်ႇၼႆႉ ဢၢပ်ႈပၼ်ရႁၢၼ်းၵေႃးတမ ၸဝ်ႈၶိုၼ်းၸၢင်ႇၸီႉၸီႉ မႄႈလဵင်ႉ မိူဝ်ႈလဵဝ်ထဝ်ႈမႃး ၸင်ႇၵႂႃႇႁဵတ်းရႁၢၼ်းၶႃႈၸဝ်ႈဢိူၺ်း။ ၽြႃးပဵၼ်ၸဝ်ႈၵေႃးတမ ၽွမ်ႉၼမ်ႉလၢႆးဢၼ်ႁႃၶၢႆးမႃးၼၼ်ႉ ႁႃဢမ်ႇၶိုၼ်ႈဢိုၼ်။ တၵႃႇဢဝ်ၶဝ်ႈတွင်းဝႆႉ ပၢင်ၵွၼ်ႇၼႆႉ ၼမ်ႉလၢႆးဢၼ်ၶၢႆးပႅတ်ႈ ထူမ်ႇပႅတ်ႈၼၼ်ႉ ၸွင်ႇၶိုၼ်းၸွမ်းဢိုၼ်ႁူႉ။ ဢိုၼ်ၶႃႈ။ ဢိုၼ်ၼႃႇ။ ႁႃႉ ဢိုၼ်ၼႃႇ ႁႃႉ တေဢၼ်ၵႅင်ႈႁႂ်ႈပဵၼ်ၽြႃးဝႆႉ။ ဢလူဝ်း ၸဝ်ႈၼႆႉ ပေႉၸႂ်တၢၼ်ႇၼႆႉဢႃႈ ပေႉၸႂ်။ ဢေႃႈ ၶႃႈၵေႃႈ ယုမ်ႇယမ်မူတ်း ၼေႃႈ။ ၸဝ်ႈၼႆႉ ဢႃႇယုၵေႃႈတိုၵ်ႉမီး တၢင်းၶတ်းၸႂ်ၵေႃႈယႂ်ႇ လွင်ႈႁူႉၸုၼ်ႉႁၢတ်ႈၵေႃႈၸုၼ်ႉတႄႉ။ ၶႃႈယုမ်ႇယမ်ဝႃႈ ၸဝ်ႈၼႆႉ တေပဵၼ်လႆႈၽြႃးယူႇၼႆ ၸဝ်ႈၶမ်းပိမ်ႇမိသရႃႇ ယုမ်ႇၸိူင်ႉၼႆ။ ဢေႃႈ ပေႃးၸဝ်ႈပဵၼ်ၽြႃးမႃး ယႃႇပေၵႂႃႇမိူင်းလႂ်ဢွၼ်တၢင်း၊ ယေႃးၶိင်းမႃးမိူင်းရႃႇသၸူဝ်ႇၼႆႉ ဢွၼ်တၢင်းၶႃႈ။ မၼ်းလႆႈယွၼ်းၵႂၢမ်းမၼ်း ဢၼ်ၼႆႉ ၸဝ်ႈၵေႃးတမၵေႃႈဝႃႈ ပေႃးပဵၼ်ၽြႃးမႃး ႁဝ်းတေမႃးမိူင်းၸဝ်ႈၶမ်းဢွၼ်တၢင်းၼႆ။ ထိုင်တီႈဝႃႈပဵၼ်ၽြႃးမႃးၵေႃႈ ၽြႃးပဵၼ်ၸဝ်ႈ ယေႃးၶိင်းမႃးမိူင်းရႃႇသၸူဝ်ႇၼႆႉ မႃးႁေႃးတြႃးပၼ် ၸဝ်ႈၶမ်းပိမ်ႇမိသရႃႇၼႆႉ ပဵၼ်သေႃးတႃႇပၼ်ႇၵႂႃႇ တၵႃႇႁဝ်းၶဝ် ပဵၼ်ၼင်ႇၼႆ။ ပဵၼ်သေႃးတႃႇပၼ်ႇ။ ပဵၼ်သေႃးတႃႇပၼ်ႇၼႆႉ ထိုင်တီႈဝႃႈမၼ်းလႆႈငိၼ်းသဵင်ၽီပိတ်ႉတႃႇ ၸိူဝ်းၼႆႉ ႁွင်ႉႁႆႈႁႆႈ ၼေႃႈ မႃးဢူၼ်မႃးမေႃး မၼ်းၵေႃႈလၢတ်ႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဝႃႈ ပၢင်းဢဝ်သင်ႇၶႃႇရႁၢၼ်းၼႆႉ ၽြႃးပဵၼ်ၸဝ်ႈဢေႃႈ လူႇလူႇတၢၼ်းတၢၼ်း ၸႅၵ်ႇၵုသူဝ်ႇပၼ်ၶဝ်လႄႈ မိူဝ်ႈၼိုင်ႈၵေႃႈ ၶဝ်လႆႈဢွၵ်ႇမူတ်းပူၼ်ႉလွတ်ႈၵႂႃႇ ၼႆၵေႃႈ ၼႆႉပဵၼ်ၽြႃးပဵၼ်ၸဝ်ႈပၼ်ဝႆႉ လၢႆးလူႇတၢၼ်းပၼ် ၵူၼ်းဢၼ်လူႉႁၢႆတၢႆၵႂႃႇ ၵႂႃႇပီယၢဝ်းၶၢဝ်းႁိုင်ၼၼ်ႉၼႃႇ။ မိူဝ်ႈလႂ် ၸဝ်ႈၶမ်းၵေႃႈ မႃးႁႅၼ်းလူႇႁႅၼ်းတၢၼ်းပၼ် လူႇၶဝ်ႈသွမ်းၽၵ်းသွမ်း ႁႂ်ႈပၼ် ပေႃးယဝ်ႉၼႆၵေႃႈ ၸႅၵ်ႇၵုသူဝ်ႇပၼ်ဢဝ် ၵမ်းၼႆႉ ႁႅၼ်းပၼ် ၸႅၵ်ႇၵုသူဝ်ႇပၼ်။ ၸိူဝ်းပဵၼ်ပိတ်ႉတႃႇ ၸိူဝ်းၼၼ်ႉ သႃႇထု သႃႇထု ႁူမ်ၸူမ်းၸွမ်း ထိုင်ၵၢင်ၶိုၼ်းမႃး ၶိုၼ်းမႃးထႅင်ႈ ၸဝ်ႈႁဝ်းၶႃႈ တၢင်းၵိၼ်တၢင်းယႅမ်ႉလႄႈ ႁဝ်းၶႃႈလႆႈၵိၼ်ဢိမ်ႇၶႃႈယဝ်ႉ။ ၶဝ်ဢိုပ်းမႃး ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵဝ်ႈၵူႈသၢၼ်ၼၼ်ႉ ဢိုပ်းမႃးတေႃႇထိုင်ဝၼ်းမိူဝ်ႈၼႆႉ ၶႃႈလႆႈၵိၼ်ဢိမ်ႇၶႃႈ ၸူမ်းၶႃႈၸဝ်ႈ ၸူမ်းၶႃႈ ပွၵ်ႈၼႆႉ လႆႈဢိမ်ႇတွင်ႉဢိမ်ႇသႆႈယဝ်ႉ လႆႈၵိၼ်လႆႈယႅမ်ႉမႃးဝႃႈ လႆႈၼႆႉ ႁဵတ်းတၢင်းလီၵုသူဝ်ႇ ၸႅၵ်ႇပၼ်ၼႆႉ မၼ်းလႆႈၵႂႃႇၽွၼ်းလီမၼ်းၼႃႇ။ ၸွင်ႇလႆႈဢမ်ႇလႆႈ။ လႆႈၶႃႈ။ ဢဝ်တႃႁၼ်တႄႉ ဢမ်ႇႁၼ်လႆႈၼႃႇ၊ လႄႈ ပေႃးဢမ်ႇလႆႈသၼ်ႇပိင်ႇၺႃႇတႄႉ ဢမ်ႇလႆႈၼႃႇ။ ၼႆႉ ၽီပိတ်ႉတႃႇၸိူဝ်းၼၼ်ႉ မႃးဝႃႈႁဝ်းၶႃႈ တၢင်းၵိၼ်တၢင်းယႅမ်ႉတႄႉ တဵမ်ထူၼ်ႈၶႃႈၸဝ်ႈႁဝ်း၊ ၸဝ်ႈႁဝ်းလူႇတၢၼ်းတီႈၽြႃးပဵၼ်ၸဝ်ႈၼၼ်ႉ ဢမ်ႇပႃးၶူဝ်းၼုင်ႈၶူဝ်းမႆႈ ဢမ်ႇပႃးသၢင်ႇၵၢၼ်းလႄႈ ႁဝ်းၶႃႈပႆႇလႆႈၼုင်ႈႁၢင်ႈ တိုၵ်ႉပႆႇမီးၶူဝ်းၼုင်ႈဢၼ်ၼႆႉ။ ဢေႃႈ ပေႃးၼႆ မိူဝ်ႈၽုၵ်ႈမႃး လႆႈလူႇပၼ်ထႅင်ႈၼႃႇ။ တႄႇမိူဝ်ႈၽုၵ်ႈမႃးၵေႃႈ လူႇပၼ်ၽႃႈလိူင်သၢင်ႇၵၢၼ်း တီႈၽြႃးပဵၼ်ၸဝ်ႈသင်ႇၶယၢၼ်းၶဝ် ဢႃး လူဝ်ႇပိတ်ႉတႃႇၸိူဝ်းၼၼ်ႉ လႆႈၼုင်ႈၶူဝ်းမႃးဝူၼ်ႉဢဝ်မႃးႁေး။ ၶဝ်ႁပ်ႉၵုသူဝ်ႇမႃးၼေႃႈ။ ဢေႃႈ ၶူဝ်းၼုင်ႈၶူဝ်း မႃးဝႃႈလႆႈၼုင်ႈၶႃႈ၊ ႁဝ်းၶႃႈပႆႇမီးတီႈယူႇ ပႆႇမီးႁေႃ လႆႈႁဵတ်းၵျွင်းႁႂ်ႈလူႇဝႃႈၼႆ။ ဝၼ်းၼၼ်ႉၵေႃႈ ၶဝ်ၸိူဝ်းၼၼ်ႉၵေႃႈ ဢေႃႈ မူၼ်ႉပူၼ်ႉလွတ်ႈၵႂႃႇတီႈၼၼ်ႈ တီႈလွင်ႈပုတ်ႉထသုတ်ႉတႃႇၼၼ်ႉ ႁေႃးဝႆႉၸိူင်ႉၼႆၼေႃႈ ၸင်ႇဝႃႈ မၢင်ၸိူဝ်းတေလႆႈဝႃႈ ၸိူဝ်းၼႆႉ ပေႃးလူႉႁၢႆတၢႆၵႂႃႇ ၵႂႃႇပီယၢဝ်းၶၢဝ်းႁိုင်ၼႆလူး ႁဵတ်းၵေႃႈ ဢမ်ႇထူဝ်းယူႇ ၵေႃႈမၼ်းတေဝႃႈ ယႃႇပေဝႃႈ တေဢဝ် ၸဝ်ႈၶမ်းပဵၼ်မိသရႃႇ ႁဵတ်းၼူၺ်ႇႁဵတ်းၼၼ်ႉ ပၼ်လုၵ်ႈၼွင်ႉတပႄးမၼ်း မိူဝ်ႈပဵၼ်ၶုၼ်သုၵ်းၼၼ်ႉလူး။ ဢူဝ်း ၼႂ်းၵႄႈၵၢင်ၽြႃးပဵၼ်ၸဝ်ႈ ၵပ်းၵသၢၼ်ႇႁႄႉ ၵေႃးၼၵုင်ႇႁႄႉ ၵတ်ႉသပႁႄႉ ၵေႃးတမၼႂ်းၵၢင်ၽြႃးသီႇသူႇၼႆႉ ႁိုင်တၢၼ်ႇၼၼ်ႉၼႆႉ ၸိူဝ်းၵေႃႈပဵၼ်ၽီပိတ်ႉတႃႇၼၼ်ႉ ယင်းပႆႇပူၼ်ႉပႆႇလွတ်ႈၸႃႉ။ ထိုင်တီႈမႃးၺႃးၽြႃးပဵၼ်ၸဝ်ႈၵေႃးတမ ၸဝ်ႈၶမ်းပဵၼ်မိသရႃႇ ႁဵတ်းလူႇႁဵတ်းတၢၼ်း လူႇတၢၼ်းပၼ်ၶဝ်ၼႆႉ ၶဝ်ၸင်ႇလႆႈပွၵ်ႈမူၼ်ႉပူၼ်ႉလွတ်ႈၵႂႃႇၼႆ ၼႆႉပဵၼ်ၼႆဢႃႈ။ ၼႆႉ ပေႃႈလူင် ၼင်ႇၸိူဝ်းႁဝ်းၶဝ် မႄႈဢွၵ်ႇၼၢႆးယိၼ်းႁဝ်းၶဝ် ဢိၵ်ႇလူၺ်ႈ ၵႃႈမီးၵၢၼ်ၼွင်ႉ ႁဵတ်းလူႇႁဵတ်းတၢၼ်းပၼ် ၸိူဝ်းလူႉႁၢႆတၢႆၶွႆႈၵႂႃႇၼၼ်ႉၵေႃႈ ၼႆႉမၼ်းႁဵတ်းၸွမ်းလၢႆးၽြႃးပဵၼ်ၸဝ်ႈႁဵတ်းၼႆႉ မၼ်းၽိတ်း ၸွင်ႇပွင်ႇၸႂ်ဢႃႈ။ ဢၼ်ႁဝ်းႁဵတ်းၼႆႉ မႅၼ်ႈႁႃႉ ၽိတ်းႁႃႉ။ မႅၼ်ႈၶႃႈ။ ပေႃးႁဝ်းမႅၼ်ႈၼေႃႈ ႁဝ်းႁူႉမႅၼ်ႈၼႆ ႁဝ်းလူဝ်ႇသိုပ်ႇႁဵတ်း။ ယႃႇပေလူင် ယႃႇပေလိုမ်း ဢေႃႈ တၢႆၵႂႃႇ ပီယၢဝ်းၶၢဝ်းႁိုင် တၢၼ်ႇႁိုင်ဝႆႉယဝ်ႉလႃႈ။ တူၺ်းဢဝ် လၵ်းထၢၼ်သရၵ တီႈလွၵ်ႈပုတ်ႉထသုတ်ႉတႃႇၼၼ်ႉ ၸဝ်ႈၶမ်းပဵၼ်မိသရႃႇ ႁဵတ်းလူႇႁဵတ်းတၢၼ်းပၼ် ပီႈၼွင်ႉမၼ်း လုၵ်ႈၼွင်ႉတပႄးမၼ်းၼႃႇ ၵေႃႈပဵၼ်ပိတ်ႉတႃႇၼၼ်ႉ တေၸိုင်မႃးပၢၼ်ၽြႃးပဵၼ်ၸဝ်ႈ ၵေႃးၵသၢၼ်ႇၼၼ်ႉ တေႃႇဝႃႈထိုင် ပၢၼ်ၵေႃးတမ ၸင်ႇတေလႆႈဢွၵ်ႇမူၼ်ႉပူၼ်ႉလွတ်ႈၼၼ်ႉၼႆ ႁိုင်တၢၼ်ႇႁိုင် ႁႅၼ်းထုၵ်ႇယူႇ လူႇထုၵ်ႇယူႇ ၸွင်ႇႁႅၼ်းထုၵ်ႇဝႃႈ ၸွင်ႇလူႇထုၵ်ႇဝႃႈ ၼႆႉႁဝ်းလူဝ်ႇပွင်ႇၸႂ်ၼႆၼေႃႈ။ ဢဝ်မႃးႁႅၼ်းလူႇႁႅၼ်းတၢၼ်းၼႆႉၵေႃႈ ပိူင်လူင်မၼ်း တေလႆႈမီးၶေႃႈယိူင်းဢၢၼ်းဢွၼ်တၢင်း တေလႆႈမီးဢွၼ်တၢင်း ၶေႃႈယိူင်းဢၢၼ်း ယိူင်းဢၢၼ်းဝႃႈ ႁဝ်းတေလူႇပၼ် ၵေႃႉၼႆႉ ၵေႃႉၼႆႉ ၵေႃႉၼႆႉၼႆ ယိူင်းဢၢၼ်း တေလႆႈမီးယိူင်းဢၢၼ်းႁေၵေႃႈ တူၵ်းသိုဝ်ႈၼၢႆးသဵင်ႁေ ၵဝ်ႇမၼ်းၵေႃႈႁေ ၶဝ်ၵေႃႈလႆႈႁူႉ မၢင်မဵဝ်း မၢင်မဵဝ်းၼႆႉ ႁဝ်းလႆႈၵဝ်ႇၽႃႉဝၼ်းၽီမႃးၼၼ်ႉ ၸိုင်လႄႈဝႃႈ ႁဝ်းၵဝ်ႇပိၼ်ႇၵဝ်ႇပဵၼ် ၸိုဝ်ႈၽိင်ႈထုင်း ၵွၼ်ႇႁဵတ်းမႃးၼႆႉ ပွင်ႇဝႃႈ ႁႂ်ႈၽီၶဝ်ၼင်ႇၵၼ် သိုပ်ႇလၢတ်ႈၵၼ်ၼႆႉ ၶဝ်လုၵ်ႉၵၼ်လႄႈ ဢဝ်ဢူဝ်ႇလႄႈပဝ်ႇလႄႈ ၶဝ်ၶႂ်ႈငိၼ်းၸိူင်ႉၼႆငိၼ်းၼေႃႈ။ ပေႃးဝႃႈၶဝ်ၼင်ႇၵၼ် ဢဝ်ၽီပႂ်ႉၵျွင်းတေမီး ၽီပႂ်ႉဝၢၼ်ႈတေမီး ၽီပႂ်ႉတူၼ်ႈမႆႉတေမီး ၶဝ်ၼင်ႇၵၼ်လၢတ်ႈၵၼ်ၼႆႉ မၼ်းၽႂ်း ၵေႃႈ ၵူၼ်းႁဝ်းတီႈလဵဝ် ႁဝ်းၼႆႉ ၵၼ်လၢတ်ႈၵၼ်ၽႂ်းၼႃႇ လုင်းၸႃႉ။ ဢေႈ ၵႃႈၼႆႉၼႆႉ မီးၼႆႉၼႆႉ မႃးၼႆႉ သူင်ႇမႅတ်ႉသဵတ်ႉ ၸိတ်ႉၸိတ်ႉၼႆႉ ထႅဝ်ၵမ်းလဵဝ် ၸိူဝ်းလႃႈ ၽီၶဝ်ၵႅၼ်ႇပႆၼႆႉၵေႃႈ ဢဝ်ထႅင်ႈလႆႈၼေႃႈ။ မိူဝ်ႈၵူႈဝၼ်း ၸွမ်းတီႈတၢင်းယၢၼ်း ၸွမ်းလူင်ဢွင်ႇမၵ်ႉၵလႃႇၼႆႉ ၸဝ်ႈသြႃႇလူင် ဢူးၸီး ၸဝ်ႈသြႃႇလူင် ဢူးၸီး ဢူးသၼိင်ႇတႃႉၼႆႉ ဝႃႈမၼ်းၸဝ်ႈတေႁဵတ်းပွႆးၼႆႉ ၸဝ်ႈပွႆးၼႆႉ သမ်ႉႁဵတ်းၼႆ ၵူဝ်ၾူၼ်မႃးယႃႉၼႆ ၸင်ႇဝႃႈ ဢႃႈ ၵေႃႈၸဝ်ႈသြႃႇ ၵူဝ်ၾူၼ်မႃးယႃႉ ႁၢမ်ႈၾူၼ်ပၼ်ႁဝ်းၶႃႈလႄႈၼႆ ၵမ်ႈၽွင်ႈၵႂႃႇပၢင်း မုၼ်ၸဝ်ႈႁၢမ်ႈၾူၼ် ၸင်ႇၸႂ်ႈ။ မုၼ်ၸဝ်ႈႁၢမ်ႈၾူၼ်ၵေႃႈ ႁၢမ်ႈတႄႉႁၢမ်ႈဝႃႈ ၽူႈႁတ်းၵိၼ်ၼမ်ႉၵေႃႈမီး မိူၼ်ၼၼ်ၼႃႇ။ ဢမ်ႇႁတ်းၵိၼ်ၼမ်ႉဢႃႈ မၢင်ၸဝ်ႈၼႆႉ ပေႃးႁၢမ်ႈၾူၼ်ၼႆ ၽၢႆႇၼွႆႉၵေႃႈ ဢမ်ႇႁတ်းၵႂႃႇ လႄႈၵႂႃႇပွႆးပႆႇယဝ်ႉၼႆ ဢလူဝ်း ၼေႃႈ ပေႃးၵဵပ်းၵူႈၵူႈၼႆၼေႃႈ။ မုၼ်ၸဝ်ႈမၢင်ပႃး ႁဝ်းယၢမ်ႈႁၼ်မႃး တႄႉၵေႃႈ ၸဝ်ႈသြႃႇလူင်ဢူးၸီးၼႆႉ မၼ်းႁဵတ်းၼၼ် မၼ်းယၢပ်ႇတၵႃႇ ၼႆဝႃႈ။ ဢဝ်တီႈၼႆႈၼႆၵေႃႈ ၸဝ်ႈသြႃႇႁဝ်း ဢဝ်တဵၼ်းၵႂႃႇႁႂ်ႈသၢမ်လဵမ်ႈၼႆ ၼႆဝႃႈ။ ၵႂႃႇတီႈသၢမ်မိူင်းၼႆဝႃႈ တေႃႈလူး။ ၼႂ်းဝၢင်းၵျွင်းၵေႃႈ မီးသၢမ်မိူင်းၼႆ ၵျွင်းၵေႃႈ မီးၵႂႃႇတီႈသၢမ်မိူင်း ၵႂႃႇတီႈသၢမ်မိူင်း ၵႂႃႇတႆႈႁေ ႁႂ်ႈပူႇပၢၼ်း တိူင်ႇၵၢဝ်ႇၸဝ်ႈမိူင်းႁေ ၵႂႃႇမွၵ်ႇလၢတ်ႈပၼ် ၽီၾူၼ်ၽီလူမ်းၶဝ် ႁဝ်းတေႁဵတ်းပွႆးၵၼ်ၼႆ ၼႂ်းၶႂၢင်ၼႂ်းၶႂၢင်ၼႆႉ ယႃႇပေတူၵ်းႁႃ ၵႂႃႇတူၵ်းတၢင်ႇတီႈတၢင်ႇတၢင်းလႄႈၼႆ ပိူၼ်ႈႁဵတ်းၼႆၵေႃႈ ၼႆ ၸဝ်ႈသြႃႇဢူးၸီး တေႁဵတ်းၼႆၵေႃႈ ၸဝ်ႈၽီၶဝ်ၼိုင်ႈၵၼ်လၢတ်ႈၵၼ်လူး ၸွင်ႇၸႂ်ႈ။ မၼ်းလူဝ်ႇၶဝ်ႈႁႂ်ႈမႅၼ်ႈလႅင်းမၼ်း ပေႃးဢမ်ႇၶဝ်ႈလႅင်းမၼ်း မၼ်းလႆၵေႃႈလႄႈ ၸႃႉ တၵႃႇႁဝ်းၶႂ်ႈသိုပ်ႇၾူင်းတေႃႇၵေႃႉၼႆႉ ၵူၼ်းၼႆႉၼမ်ပၢၼ်ၽိတ်းၼႆ ၸွင်ႇၼႆႉၵေႃႈ ၽႅဝ်ၼႆၵေႃႉၼၼ်ႉ ၽႅဝ်ၶႃႈ။ ၽႅဝ်။ ၼႆႉၵေႃႈ ၸဝ်ႈသြႃႇဢူးၸီးၼႆႉဝႃႈ ၸိူင်ႉၼၼ်ၼႆ ဢဝ်လူဝ်ႇၼႆႉၼမ်ပၢၼ်မႅၼ်ႈၼႆ ဢေႃႈ ၼႆႉၼမ်ပၢၼ်ၼႆႉ ၼမ်ပၢၼ်ၼႆႉ မၼ်းလႆႈလဵၼ်ႈၵႂႃႇၸူး ၶုၼ်ၽီၶုၼ်လူမ်း ၶုၼ်ၽူၼ်ၶုၼ်လူမ်းၼႆႉ ၼဵၵ်းပႃႇၸူးၼႆႉ မၼ်းၶိုၼ်းပွင်ႇႁဝ်းၼႆႉ မၼ်းထိုင်တီႈမၼ်း ၼႆႉ ၸဝ်ႈသြႃႇလူင်ဢူးၸီးတႄႉ ႁႂ်ႈမၼ်းၸဝ်ႈ ၸိူဝ်းမၼ်းၸဝ်ႈႁၢမ်ႈၽူၼ်ၼၼ်ႉ မၼ်းၸဝ်ႈၵၼ်ၶီႈၵၼ်ယဵဝ်ႈၸိူဝ်းၼၼ်ႉ မၼ်းၸဝ်ႈႁဵတ်း ၼႃႇ မၼ်းၸဝ်ႈတႄႉ ၸဝ်ႈဢဝ်လၢႆး မၼ်းပႃၶိုၼ်းၶူဝ်ပႃၼၼ်ႉၵႃႈ မၼ်းမူၶိုၼ်းၶူဝ်မူၼၼ်ႉၵႃႈ ၼႆႉၵေႃႈ လီတွင်းဝႆႉၵွၼ်ႇၼေႃႈ တၵႃႇႁဝ်းဝႃႈၼၼ်ၼႃႇ တႄႉဝႃႈ ဝႃႈၶႃႈ ၼႆႉဝႃႈ ႁဝ်းတေႁဵၼ်းလူႁဵၼ်းတၢၼ်း ႁဝ်းလႆႈၵၢဝ်ႇ တူၵ်းၸိုဝ်ႈၼၢႆးသဵင်ၼေႃႈ မၼ်းပဵၼ်ၽိင်ႈထုင်းၸိူင်ႉၼႆဢႃႈ။ ပေႃးဢမ်ႇတူၵ်းၸိုဝ်ႈၵေႃႈ ၶဝ်ၵေႃႈဢမ်ႇႁူႉၼၼ်ႉၼႃႇ ဢၼ်ယူႇၸိူင်ႉၼႆၵေႃႈ ၶဝ်ၵေႃႈဢမ်ႇၸၢင်ႈပွင်ႇၶၢဝ်ႇၵၼ်။ ပေႃးၼႆၵေႃႈ ၶဝ်ၼင်ႇၵၼ်ၵေႃႈ ၶဝ်လႆႈမီးလွင်ႈၵပ်းသိုပ်ႇၵၼ်ၼၼ်ႉၼႃႇ ၼေႃႈ မိူၼ်ၼင်ႇဝႃႈ ၵူၼ်းၵေႃႉမၼ်းယူႇတီႈလႃႈသဵဝ်ႈ ၼေႃႈ ႁဝ်းၸင်ႇလႆႈၵပ်းသိုပ်ႇတီႈလႃႈသဵဝ်ႈၼႆႉ ၼႂ်းႁဝ်းၸိူဝ်းၼႆႉ သင်ဝႃႈမီးၵူၼ်းဢၼ်မိုတ်ႈ ႁူႉ မီးၵူၼ်းမိုတ်ႈတီႈလႃႈသဵဝ်ႈၼႆႉ မၼ်း ႁဝ်းဢမ်ႇၸၢင်ႈၵပ်းသိုပ်ႇၽႂ် ၸွင်ႇၸႂ်ႈ။ ၸႂ်ႈၶႃႈ။ မိူၼ်ၼင်ႇဝႃႈ ႁဝ်းလူဝ်ႇၵပ်းသိုပ်ႇလႃႈသဵဝ်ႈတီႈပွၵ်ႉပႅတ်ႇ မိူဝ်ႈၼႆႉ ဝႃႈ ၼႂ်းသေၵေႃႈ ပွၵ်ႉပႅတ်ႇၼႆႉ ပဵၼ်ၽႂ်ၶႃႈ ႁူႉၸၵ်းၼမ်ဢေႃႈၼႆ။ ႁဝ်းၶႂ်ႈၵပ်းသိုပ်ႇၵေႃႉၼႆႉၵေႃႈၼႆ ၶႃႈမီး မၢႆၾူင်းမၼ်း တီႈၵပ်းသိုပ်ႇပဵၼ်ၼႆၶႃႈၼႆ ပၼ်မႃး ႁဝ်းၵပ်းသိုပ်ႇလႆႈၵေႃႈ ႁဝ်းလူဝ်ႇႁႃတီႈယမ်မၼ်းၼေႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ပေႃးႁႃလႆႈတီႈယမ်မၼ်းၼႆ ႁဝ်းၶႂ်ႈႁဵတ်းသင်ၵေႃႈ မၼ်းထိုင်တီႈၵႂႃႇ ၼႆဝႃႈ။ ႁဝ်းႁဵတ်းသင်သေဢမ်ႇဝႃႈ ပိူင်လူင်မၼ်းတႄႉ ႁဝ်းလူဝ်ႇႁူႉၸုတ်ႉတီႈယမ်မၼ်းၼၼ်ႉၼႃႇ။ ၸုတ်ႉတီႈယမ်မၼ်း ၸုတ်ႉတီႈယမ်မၼ်း ၸုတ်ႉတီႈယမ်မၼ်း။ ပေႃးဢဝ်ၵႂၢမ်းဢင်းၵိတ်ႉဝႃႈတႄႉ လူဝ်ႇႁူႉၵီးမၼ်း။ လူဝ်ႇႁူႉသင်မၼ်း လူဝ်ႇႁူႉၵီး ၵီးၼၼ်ႉ ပဵၼ်ၵၢတ်ႇသေႃးမၼ်းၼေႃႈ ပဵၼ်ၼႃႇ ၵၢတ်ႇသေႃးၶႃႈ။ ၵၢၼ်ႁၢင်ႈၵေႃႈယဝ်ႉၼႃႇ ၵၢၼ်ႁၢင်ႈၵေႃႈယဝ်ႉ ပေႃးၶႂ်ႈႁႂ်ႈၸဵဝ်းယဝ်ႉၼႆ လူဝ်ႇမီးၵၢတ်ႇသေႃး မွၵ်ႇၽုၺ်ႇၵေႃႈ ပေႃးဢမ်ႇမီးၵၢတ်ႇသေႃးၼႆ ဢူဝ်ႈ ၵႂႃႇလိမ်ႇတၢင်းမၼ်း မိုဝ်းပူၵ်းၵူၼ်းၵေႃႈ မၢၵ်ႈဢမ်ႇမႅၼ်ႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၵေႃႈၵၢၼ်ဢၼ်ၼႆႉ ၸိူင်ႉႁိုဝ်တေယဝ်ႉလႆႈ တေလႆႈၵႂႃႇၸူးၵီးပဵၼ်ၽႂ် ႁႂ်ႈႁဝ်းလူဝ်ႇႁႃၵီးမၼ်းၼႃႇ။ ၵၢၼ်ယၢပ်ႇတၢၼ်ႇၼႆႉယၢပ်ႇ ၼေႃႈ ၼၵ်းတၢၼ်ႇၼႆႉၼၵ်း ပေႃးဝႃႈႁူႉၵီးမၼ်း ႁူႉၵၢတ်ႇသေႃးၼႆႉ ပေႃးဢၼ်ၼႆႉလႆႈလူဝ်ႇၶဝ်ႈၸူးၵေႃႉၼႆႉယူႇၼႆ ဢၼ်ၼၼ်ႉမၼ်းႁူႉၵီးမၼ်းဢေႃႈ။ ပေႃးႁူႉၵီးၼႆ ၵၢၼ်ၼႆႉမၼ်းယၢပ်ႇႁႂ်ႈမဵဝ်းဢႃႈ ပိူၼ်ႈဝႃႈ။ ၼႆႉၵေႃႈမိူၼ်ၼၼ်ၼေႃႈ ႁဝ်းတေႁဵၼ်းလူႁဵၼ်းတၢၼ်းပၼ်ၸိူဝ်းလူႁၢႆတၢႆၶွႆၼႆၵေႃႈ ႁဝ်းလူဝ်ႇႁူႉလွၵ်းမၼ်း လူဝ်ႇလႆႈႁဵတ်းႁႂ်ႈမၼ်းမႅၼ်ႈၸွမ်းလွၵ်းမၼ်း တူၵ်းလွၵ်းတူၵ်းဢႅပ်ႇၼႆတႄႉၵေႃႈ ဢၼ်ႁဝ်းၶႂ်ႈလူၶႂ်ႈတၢၼ်းၼႆၵေႃႈ မၼ်းတေမီးၽွၼ်းလီၼႃႇ။ ဢၼ်ၼၼ်ႉႁဝ်းၵေႃႈလူၵေႃႈတၢၼ်းၵေႃႈ လႆႈၽွၼ်းလီၵုသူဝ်ႇမၼ်း၊ သင်ႇၶၸဝ်ႈၶဝ်ၵေႃႈ လႆႈႁပ်ႉဢဝ်ၵေႃႈလူၵေႃႈတၢၼ်းၵေႃႈ လႆႈၽွၼ်းလီၵုသူဝ်ႇမၼ်း၊ ႁဝ်းၸႅၵ်ႇၽႄမၼ်းၵေႃႈ ၸိူဝ်းဢၼ်လူႁၢႆတၢႆၶွႆၼႆၵေႃႈ ၶဝ်ၸိူဝ်းၼၼ်ႉၵေႃႈ တေၸၢင်ႈလႆႈၵုသူဝ်ႇမၼ်းၼႃႇ။ ဢၼ်မီးထႅင်ႈဢၼ်ၼိုင်ႈ ၸဝ်ႈၶမ်းလူင် ဝိလိၼ်ႇတႃႉၼႆႉ မၼ်းထၢမ်ၸဝ်ႈၼႃႇၵသေႇၼ ထၢမ်ၸဝ်ႈၼႃႇၵသေႇ ၸဝ်ႈၶႃႈ ဢၼ်ႁဵၼ်းလူႁဵၼ်းတၢၼ်းပၼ်ၵူၼ်းလူႁၢႆတၢႆၵႂႃႇၼေႃႈ ၵလိင်ႇၵတႃႇၼမ်ႇ ႁဵတ်းလူႇႁဵတ်းတၢၼ်းပၼ်ၼႆႉ ၸဝ်ႈၸၢင်ႈလႆႈၵူႈၵေႃႉယူႇႁႃႉ။ ၸဝ်ႈၼႃႇၵသိင်ႇၵေႃႈ တွပ်ႇဝႃႈ မၢင်ၸိူဝ်းၵေႃႈၸၢင်ႈလႆႈ မၢင်ၸိူဝ်းၵေႃႈဢမ်ႇၸၢင်ႈလႆႈ။ ၸိူဝ်းဢမ်ႇၸၢင်ႈလႆႈၼၼ်ႉ ပဵၼ်ၸိူင်ႉႁိုဝ်ၼႃႇ၊ ၸိူဝ်းဢမ်ႇၸၢင်ႈလႆႈၼၼ်ႉ ၸိူဝ်းၶဝ်ၵႂႃႇတႄႇပဵၼ်ၽီဢဝ်ၸိူဝ်းၼၼ်ႉ ဢမ်ႇၸၢင်ႈလႆႈဢႃႈ။ ၵႂႃႇတႄႇထိုင်မိူင်းၽီႁူၵ်းၶူင်းၸိူဝ်းၼၼ်ႉၼႆႉ မၼ်းၶႅမ်ႉပဵၼ်မိူင်းႁဝ်းၵူၼ်းႁဝ်းလႄႈ ၶဝ်ဢမ်ႇႁပ်ႉၵုသူဝ်ႇႁဝ်း။ ၸိူဝ်းၵႂႃႇၵိူတ်ႇပဵၼ်ၵူၼ်းၼႆၵေႃႈ မၼ်းဢမ်ႇတွင်းၸၢတ်ႈႁဝ်း မၼ်းဢမ်ႇႁူႉပိူၼ်ႈႁဵတ်းလူႇပၼ်ၵေႃႈ ၸိူဝ်းၵႂႃႇတူၵ်းၶမ်ငရၢႆးၼႆၵေႃႈ မၼ်းဢဝ်ၶမ်ငရၢႆးၵေႃႈ မၼ်းၵေႃႈဢမ်ႇၸၢင်ႈလႆႈ မၼ်းပဵၼ် မၼ်းၸိုဝ်ႈဢွင်ႈတီႈလႆႈၵုသူဝ်ႇငရၢႆးၼႆႉ ဢမ်ႇၸၢင်ႈလႆႈ။ ၸိူဝ်းၵႂႃႇပဵၼ်သတ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆးၼႆၵေႃႈ ဢမ်ႇႁူႉၵႂၢမ်းၵူၼ်း ၼေႃႈ ပေႃးသႃႇထုလႄႈဝူဝ်း သႃႇထုလႄႈၵႂၢႆး ၸွင်ႇၶဝ်မေႃ ၼႆႉၵေႃႈ ပေႃးဢမ်ႇသႃႇထုၼႆႉ မၼ်းလႆႈ ဢၼ်ၼႆႉၸၢင်ႈလႆႈၼႆႉ မၼ်းၸိူင်ႉဝႃႈ ဝေႇမၼိၵပိတ်ႉတႃႇ ၸိူင်ႉၼင်ႇ ဢၼ်တပႄးတပၢၼ်း ၸဝ်ႈၶမ်းလူင် ပိမ်ႇမိသရႃႇ ဢၼ်ပိူၼ်ႈပဵၼ်ၶုၼ်သိုၵ်းလူင် ဢၼ်ၸိူဝ်းၼၼ်ႉတႄႉ ၸၢင်ႈလႆႈ ၸဝ်ႈၼႃႇၵသိင်ႇ တွပ်ႇၸိူင်ႉၼႆ။ ၸဝ်ႈၶမ်းၵေႃႈ သမ်ႉထၢမ်ၸိၵ်းၵိၵ်း ၸဝ်ႈၶဝ် ၸဝ်ႈၶႃႈ ဢၼ်ႁဝ်းၶႃႈ လူႇတၢၼ်းပၼ်ၵူၼ်းၼႃႇ လူႉႁၢႆတၢႆၵႂႃႇၼၼ်ႉ သင်ဝႃႈ ၸိူဝ်းၼၼ်ႉ လႆႈၵေႃႉၼၼ်ႉ ႁဝ်းလူႇၼႆႉ သမ်ႉတေပဵၼ်ႁိုဝ်ၶႃႈလႃႇ။ ဢမ်ႇသုမ်းလၢႆပႅတ်ႈႁႃႉ ၸဝ်ႈၶမ်းထၢမ်ၸိူင်ႉၼႆ။ မိလိၼ်ႇတထၢမ်ႁေ ၸဝ်ႈၼႃႇၵသိင်ႇ ၶိုၼ်းတွပ်ႇဝႃႈ တၵႃႇႁေႃၶမ်း ႁဝ်းလႆႈလၢတ်ႈၼႄတီႈတႅၵ်ႈ တၵႃႇႁဝ်း မိူၼ်ၼင်ႇဝႃႈ ႁိူၼ်းလင်ၼိုင်ႈၼႆႉဝႃႈ ႁူးၶဝ်ႈၼႆႉ မီးႁူးလဵဝ်ၵူၺ်းဝႃႈ ႁူးဢွၵ်ႇမၼ်းဢမ်ႇမီး။ ႁူးၶဝ်ႈမီးလၢႆႁူး ႁူးဢွၵ်ႇၸွင်ႇမီး မီး။ ၽၵ်းတူၼႆႉ မီးဢၼ်ၶဝ်ႈမႃးၼႃႈႁိူၼ်းၼႆႉၵေႃႈ ၽၢႆႇလင်ႁိူၼ်းၼႆႉ မီးႁူးဢွၵ်ႇမၼ်း။ တၵႃႇႁေႃၶမ်းလူင် ၵူၼ်းဢၼ်ၶဝ်ႈမႃးတီႈၽၵ်းတူႁိူၼ်းႁူးလဵဝ် မီးႁူးဢွၵ်ႇမၼ်းၼၼ်ႉ ပေႃးမၼ်းၶဝ်ႈမႃးၼႂ်းႁိူၼ်းၼႆႉ မၼ်းသမ်ႉတေလႆႈၶိုၼ်းဢွၵ်ႇၵႃႈလႂ်လႃႇ ဢွၵ်ႇၶိုၼ်းႁူးလႂ်လႃႇ ၼႆဝႃႈ။ ၸဝ်ႈၶမ်းဝႃႈ ဢေႃႈ ၼၼ်ႉတႄႉ မၼ်းမီးႁူးဢွၵ်ႇတၢင်ႇတၢင်းလႄႈ ၶိုၼ်းလႆႈဢွၵ်ႇၶိုၼ်းႁူးမၼ်းၶဝ်ႈၼၼ်ႉၵူၺ်းၶႃႈဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ တၵႃႇႁေႃၶမ်းၼႆႉၵေႃႈ မိူၼ်ၼႆဢေႃႈ။ ၶူဝ်းလူႇတၢၼ်း လူႇတၢၼ်းတၢၼ်းၼၼ်ႉ ႁဝ်းယိူင်းၸူးၵေႃႉၼၼ်ႉၵေႃႉၼၼ်ႉ ႁႂ်ႈလူႇတၢၼ်း သင်ဝႃႈၵေႃႉၼၼ်ႉ ဢမ်ႇလႆႈၼႆသေတႃႉၵေႃႈ ၵေႃႉဢၼ်ႁႂ်ႈလူႇၼႆႉတႄႉ မၼ်းတိုၼ်းလႆႈဢမ်ႇၵႃးယဝ်ႉၼႆ ၸဝ်ႈၼႃႇၵသိင်ႇ တွပ်ႇပၼ်ၸိူင်ႉၼႆ တၵႃႇႁဝ်းၶဝ်။ ဢၼ်ပိူၼ်ႈတေလႆႈဢမ်ႇလႆႈတႄႉ ဢမ်ႇႁူႉ မိူဝ်ႈၼႆႉ ပွၵ်ႈလူင်ၶဝ် မႅဝ်းလူင်ၶဝ် တၵႃႇႁဝ်းၶဝ်တႄႉ ၵုသူဝ်ႇမိူဝ်ႈၼႆႉ လႆႈဢဝ်လူး ၽႃႇမိုဝ်းတူပ်းၼင်လိၼ်မိူင်းတိုၼ်ႉ လွတ်ႈတိုၼ်းလႆႈၵုသူဝ်ႇမိူဝ်ႈၼႆႉ ၸွင်ႇလႆႈဢမ်ႇလႆႈ။ လႆႈဢေႃႈ။ သင်ႇၶႃႇယၢၼ်းၸွႆႈမႃး ၸွင်ႇႁပ်ႉတွၼ်ႈ။ ႁပ်ႉတွၼ်ႈၶႃႈ။ ၼႆႉလႆႈၵုသူဝ်ႇၼႃႇ ၸွင်ႇဝႆႈ။ ဝႆႈၶႃႈ။ လႆႈၵုသူဝ်ႇမၼ်းၼႆႉ ၸွင်ႇၶၢမ်ႇသိၼ်ႁႃႉ။ ၶၢမ်ႇၶႃႈ။ ၸွင်ႇလႆႈၵုသူဝ်ႇ။ လႆႈၶႃႈ။ ၵမ်းၼႆႉ ထမ်ႇမသဝၼၵုသူဝ်ႇ ၸွင်ႇထွမ်ႇတြႃးယူႇဝႃႈ။ ထွမ်ႇၶႃႈ။ ၸွင်ႇလႆႈၵုသူဝ်ႇၼႆႉ။ လႆႈၶႃႈ။ ၼႆႉဢေႃႈ ၸဝ်ႈၼႃႇၵသိင်ႇ တွပ်ႇဝႃႈ ဢၼ်ပိူၼ်ႈလႆႈဢမ်ႇလႆႈတႄႉ ဢမ်ႇႁူႉ ဢၼ်ႁဝ်းၵူၼ်းႁဵတ်းပိတ်ႉၸုပၢၼ်ႇယဝ်ႉ လဵဝ်ၼႆႉတႄႉ ၽႃႇမိုဝ်းတူပ်းၼင်လိၼ်မိူင်းတိုၼ်ႉ လွတ်ႈတိုၼ်းလႆႈ ဢေႇၵႃႇၼမ်ႇႁၢင်ႈယဝ်ႉ ၼႆလႆႈဢဝ်ၼႃႇ လႆႈမႃးလူႇလႆႈမႃးတၢၼ်း တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ထမ်ႇမသဝၼၵုသူဝ်ႇ ၸိူဝ်းၼႆႉ ဢေႃႈ တႄႉဝႃႈ ႁဝ်းႁဵတ်းတၢင်းလူႇတၢင်းတၢၼ်း ဢၼ်ဝႃႈၼၼ်ႉၼႆႉ မၼ်းမႃးၸူးတူဝ်ၸဝ်ႈၵဝ်ႇဢွၼ်တၢင်းယဝ်ႉ။ ႁဝ်းႁဵတ်းပၼ်ပိူၼ်ႈၵေႃႈ တူဝ်ၸဝ်ႈၵဝ်ႇၼႆႉလႆႈဢွၼ်တၢင်း။ ဢၼ်ႁဝ်းလႆႈဢၼ်ၼႆႉ ႁဝ်းၵေႃႈၶိုၼ်းၸႅၵ်ႇပၼ်ပိူၼ်ႈၼၼ်ႉၼႃႇ။ ႁဝ်းၸႅၵ်ႇပၼ်ပိူၼ်ႈၼႆႉ မၼ်းသမ်ႉယွမ်းႁႃႉၼႆ မၼ်းၸိုဝ်ႈမဵဝ်းယွမ်းဢၵုသူဝ်ႇၼႆႉ ၸွင်ႇၸိုဝ်ႈမဵဝ်းယွမ်း။ ယွမ်းၶႃႈ။ မိူၼ်ၼင်ႇႁဝ်းတႆႈဝႆႉၾႆးတဵၼ်းလဵမ်ႈၼိုင်ႈ ႁဝ်းတႆႈဝႆႉၾႆးတဵၼ်းလဵမ်ႈၼိုင်ႈ ပိူၼ်ႈမႃးၵူႈၾႆးတဵၼ်းႁဝ်းၼႆႉၵႂႃႇ ပိူၼ်ႈမႃးၸပ်းၾႆးတဵၼ်းႁဝ်းၵႂႃႇၼႆ ၾႆးတဵၼ်းႁဝ်း မူႇလႃႉႁဝ်းၼႆႉ ၸွင်ႇလႅင်းၼၼ်ႉ ၸွင်ႇယွမ်းဢႃႈ။ ယွမ်းၶႃႈ။ ယွမ်း မၼ်းၵေႃႈၽႄႈၵႂႃႇထႅင်ႈၵႂႃႇၼေႃႈ။ ပိူၼ်ႈမႃးၸပ်းၵႂႃႇႁဵင်လဵမ်ႈၼႆၵေႃႈ ငဝ်းလႅင်းၵႂႃႇထႅင်ႈ လႅင်းထႅင်ႈႁဵင်ပုၼ်ႈၼေႃႈ။ ႁဝ်းၸႅၵ်ႇၽႄၵုသူဝ်ႇၼႃႇ မၼ်းမိူၼ်ၸိူင်ႉၼႆဢေႃႈ ၼေႃႈ။ ၸႅၵ်ႇၽႄၵုသူဝ်ႇ မိူၼ်ၸိူင်ႉၼႆဢေႃႈ။ တေႃႈလဵဝ် ပေႃႈႁဝ်းၶဝ် မႄႈႁဝ်းၶဝ် ၵႂႃႇဝၢၼ်ႈမိူင်းၶိုၼ်ႈယႂ်ႇမႃးၼႆႉ ပေႃးတူၺ်းၺႃးၶၢဝ်ႇငၢဝ်း တြႃးဢၼ်လီဢၼ်ၶႅမ်ႉၼႆႉ ဢေႃႈ ၼႆႉၵႄႈတေမႃး ၶႂ်ႈပိူၼ်ႈႁူႉဢၼ်ၸွမ်းၼႆႉ ႁဝ်းၶိုၼ်းမႄးသျႄးၶိုၼ်းၼၼ်ႉၼႃႇ ၶိုၼ်းမႄးၸၢၵ်ႈပၼ်ပိူၼ်ႈၶိုၼ်းၼၼ်ႉၼႃႇ ႁဵတ်းဢမ်ႇႁဵတ်းဢႃႈ။ သျႄးလႄႈၼႆႉ ၵႄႈမႃးၶိုၼ်းသျႄးၶိုၼ်းၼႆႉ ၶိုၼ်းသျႄးလႄႈ ႁဝ်းၽႄၵုသူဝ်ႇၼႆႉ မိူၼ်ၼၼ်ၼႃႇ ႁဝ်းသျႄးၵႂႃႇၵေႃႈ ဢၼ်ၵဝ်ႇၼႆႉ မၼ်းႁၢႆ မၼ်းၶိုၼ်းၽႄၵႂႃႇတိၵ်းတိၵ်း ၵုသူဝ်ႇၵေႃႈ မိူၼ်ၼႆ ႁဝ်းႁဵတ်းၵုသူဝ်ႇ ႁဝ်းၸႅၵ်ႇပၼ်ပိူၼ်ႈၼႆၵေႃႈ မၼ်းၵေႃႈႁၢႆၼေႃႈ။ ၸင်ႇဝႃႈ မိူဝ်ႈၼႆႉၼႆႉ ဢၼ်ပဵၼ် လွႆၵျွင်းၶမ်းသႅင်ႁိူင်း မွင်ၸွႆး လွႆၵျွင်းၶမ်းသႅင်ႁိူင်း လႃႈယဵၼ်ႁဝ်းၶဝ် ဢိၵ်ႇလႄႈ ၸၢႆးသၢင်ႇလိုၼ်း ၼၢင်းသႅင်ဢွင်ႇမႃးၶဝ် လုင်းသၢင်ႇၸၢမ်ႇ ၽႃႉသႅင်ၸၢမ်ႇမႃးၶဝ် ၸၢႆးသၢဝ်ဢု ၼၢင်းယဵၼ်ႁဝ်းၶဝ် ဢိၵ်ႇလႄႈ ၵႃႈပီႈၵႃႈၼွင်ႉ ႁႅၼ်းလူႇႁႅၼ်းတၢၼ်းၵၼ်ၼေႃႈ ၸဵမ်ၸဝ်ႈၽႃႉၸဝ်ႈၽႆႇ ၸဵမ်ၸဝ်ႈၶူးမေႃ ဢိၵ်ႇလႄႈ လုၵ်ႈၼွင်ႉတပႄး ပေႃႈထဝ်ႈမႄႈၵႄႇ ၸိူဝ်းလူႉႁၢႆတၢႆၶွႆႈၵႂႃႇၼႆၵေႃႈ ႁဝ်းႁႅၼ်းလူႇႁႅၼ်းတၢၼ်းၵၼ်ၶဝ် ၼႆၵေႃႈ တူပ်ႇၸိူင်ႉၼႆ သဵင်ႈၶႃႈ ၵေႃႈလႆႈမႃးထွမ်ႇတြႃး ဢၼ်ႁဝ်းႁဵတ်းၵၢၼ်လီၵုသူဝ်ႇၸိူင်ႉၼႆ ႁဝ်းတေၸႅၵ်ႇၽႄပၼ်ၶဝ်ၼႆ ၵေႃႈလႆႈမႃးႁူမ်ၸူမ်း သႃႇထု ဢၼုမေႃးတၼႃႇသေယဝ်ႉ ၵူၼ်းလူင် တၢင်းမႆႈ တၢင်းၵိၼ် တၢင်းယဵမ်ႈ တီႈယူႇတၼ်းသဝ်း ၶႅၼ်းမၼ်းလီ ပဵၼ်မႃးတီႈၽီၵေႃႈ လႆႈၸၢင်ႈပိူၼ်ႈ လူၺ်ႈလီလီငၢမ်းငၢမ်း သေတင်းသွင်ဝၼ်းၼႃႈလင် ဢၼ်လႆႈလွတ်ႈသၢင်းၵၢၼ်းသေ ၽေးၽယႃႉ ဢုပတဝ တင်းမူတ်းတင်းသဵင်ႈ ႁႂ်ႈလႆႈၸဵဝ်းထိုင် ၼိပ်ႉပႃႇၼသ်သ ပၸ်ၸယေႃး ႁေႃးတု ၵၼ်သေၵမ်းလူၺ်ႈတႃႉၼေႃႈ။ သႃႇထု သႃႇ